တွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၢၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ ၸွမ်းၼင်ႇ Customary International Law Rules 70 လႄႈ 71 တႄႉ တႅမ်ႈဝႆႉဝႃႈ ႁၢမ်ႈၸႂ်ႉလွၵ်းလၢႆးလႄႈပၢႆးတိုၵ်း ဢၼ်ၸၢင်ႈႁဵတ်းႁႂ်ႈမၢတ်ႇၸဵပ်းႁၢဝ်ႈႁႅင်း ဢမ်ႇၼၼ် ဢၼ်တေၸၢင်ႈပဵၼ်လွင်ႈတုၵ်ႉၶ ဢၼ်ဢမ်ႇထုၵ်ႇလီပဵၼ်။ ႁၢမ်ႈၸႂ်ႉၶိူင်ႈယိပ်း ဢၼ်ဢမ်ႇၸႅၵ်ႇၽႄလႆႈ ၵူၼ်းသိုၵ်းၵူၼ်းမိူင်း၊ ၶူဝ်းၶွင်သိုၵ်း ၶူဝ်းၶွင်ၵူၼ်းမိူင်း။ မႂ်ႇသုင်ၶႃႈဢေႃႈ၊ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၶိုၼ်းတီႈၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် လႄႈ ဢိၵ်ႇပႃးတင်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈ။ ပဵၼ်တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈပၼ်တၢင်းႁၼ်ထိုင် လႄႈ ဢုပ်ႇဢူဝ်းၸွမ်းၵၼ်ၵႂႃႇၼႆၶႃႈၼေႃႈ။ လၢႆးၵၢၼ်ႁဝ်းၶႃႈ ဝၼ်းပုတ်ႉၵူႈဝူင်ႈၼႆၶႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 3 လိူၼ်ထူၼ်ႈ 12 လိူၼ်တီႇသႅမ်ႇပႃႇ ပီ 2025 ၶႃႈဢေႃႈ။ ပီလိူၼ်ဝၼ်းတႆးႁဝ်းၶႃႈတႄႉၵေႃႈ ပီတႆး 2122 လိူၼ်ၸဵင်မႂ်ႇ 14 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ မိူဝ်ႈဝႃးၵေႃႈ ဢမ်ႇလႆႈပဵၼ်မႃးထူပ်းၵၼ်ၶႃႈ။ ၵူၺ်းၵႃႈ မိူဝ်ႈၼႆႉမႃးၶိုၼ်းၵေႃႈ ပဵၼ်တီႈၼႂ်းတွၼ်ႈလၢႆးၵၢၼ်ဝၼ်းပုတ်ႉၼႆၶႃႈၼေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တုင်းတၵ်ႉမႃးလႆႈၸွမ်းမိူၼ်ၵၼ်ၼႆၶႃႈၼေႃႈ။ ပႃးၸဵမ်တီႈတၢင်း Facebook လႄႈသင် ဢမ်ႇၼၼ်ၵေႃႈ YouTube ႁဝ်းၶႃႈလႄႈသင် TikTok လႄႈသင်ၼႆၶႃႈ။ ဝၼ်းမိူဝ်ႈၼႆႉ မႃးႁူပ်ႉထူပ်းၵၼ် ၶႂ်ႈမီးလွင်ႈတၢင်းဢုပ်ႇဢူဝ်းၸိူင်ႉႁိုဝ် ၶႂ်ႈတွင်ႈၶႂ်ႈထၢမ်ၵေႃႈလီ ဢမ်ႇၼၼ် ဢၼ်တီႈႁူဝ်ၶေႃႈ ဢၼ်ၶႂ်ႈဢဝ်မႃးဢုပ်ႇၵုမ်ၵၼ်ၵႂႃႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပိုတ်ႇၽၵ်းတူဝႆႉပၼ်ပီႈၼွင်ႉႁဝ်းၶႃႈ ၵႂၢင်ႈၵႂၢင်ႈၼႆၶႃႈၼေႃႈ။ ဢုပ်ႇလႆႈၵူႈဢၼ်ၵူႈမဵဝ်းၼႆၶႃႈၼႃႇ။ ဢေႃႈၶႃႈ သင်ဝႃႈၶဝ်ႈမႃးထွမ်ႇငိၼ်းယဝ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင် ၸႂ်လၢႆႉၸႂ်သျႄးပၼ်ပႃးၼႆၶႃႈၼေႃႈ။ မၢင်ၵေႃႉၵေႃႈ တေဢမ်ႇႁၼ်မႅၼ်ႈၼႆၶႃႈၼႃႇ။ ဢေႃႈၶႃႈ ပေႃးၸိူင်ႉၼၼ် တေဢွၼ်ဢဝ်ၵူႈၵေႃႉၵႂႃႇ တုင်းတၵ်ႉၸွမ်း ႁူဝ်ပဝ်ႈႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉသေၵွၼ်ႇၼႆၶႃႈၼေႃႈ။ မႂ်ႇသုင်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ႁူပ်ႉထူပ်းၵၼ်ဝၼ်းပုတ်ႉၼႆၶႃႈၼေႃႈ မိူဝ်ႈၼႆႉၶႃႈ။ ၵေႃႈ ၼိုင်ႈဝူင်ႈၼႆ ၼိုင်ႈပုတ်ႉၼႆ ၼိုင်ႈဝူင်ႈၵေႃႈမီးၼိုင်ႈပုတ်ႉၼေႃႈ၊ ၼိုင်ႈလိူၼ်ၵေႃႈမီး 4 ဝၼ်းဝႆႉ။ ၼႂ်း 4 ဝၼ်းၼၼ်ႉၵေႃႈ မၢင်ပွၵ်ႈၵေႃႈ ဢိင်လူၺ်ႈငဝ်းလၢႆး လၢႆၸိူဝ်ႉလၢႆပိူင် လႆႈၶၢတ်ႇႁူင်ႈၵႂႃႇၼႆၵေႃႈ ယွၼ်းၼွမ်းတူဝ် တေႃႇပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶႃႈ တင်းသဵင်ႈ လႄႈ မၢင်ပွၵ်ႈမၢင်လႂ်ၼႆၵေႃႈ ၵဵဝ်ႇလူၺ်ႈလွင်ႈဢၼ် တီႈၶႂ်ႈလၢတ်ႈၼၼ်ႉ မၢင်ၵေႃႉၵေႃႈ မၢင်ဢၼ်ၼႆႉ မၼ်းၵေႃႈသမ်ႉၵဵဝ်ႇလူၺ်ႈလွင်ႈၵူၼ်းၼမ်။ ပေႃးၸိူင်ႉၼၼ်ၼႆ ပေႃးမႃးလၢတ်ႈၼႆ မၢင်ၵေႃႉၵေႃႈ တေဢမ်ႇသူၼ်ၸႂ် တေဢမ်ႇၶႂ်ႈထွမ်ႇၼၼ်ႉၼႃႇ။ ၵေႃႈပေႃးၸိူင်ႉၼၼ် ၼင်ႇႁိုဝ် ၵူႈၵေႃႉဢၼ်သူၼ်ၸႂ်ၼၼ်ႉ ၶႂ်ႈႁႂ်ႈ ပီႈၼွင်ႉၼွင်ႉၶဝ် လဝ်ႈယိုၼ်ႈလၢတ်ႈမႃးၵေႃႈလႆႈၼေႃႈ။ ၶႂ်ႈဢုပ်ႇလွင်ႈသင်ၼႆၵေႃႈ တေငိူၼ်ႈမႃးတၢင်းၵေႃႈလႆႈ ၵေႃႈမၼ်းပဵၼ်သင်ၶႃႈ။ ၵွပ်ႈပိူဝ်ႈၼႆႉပဵၼ် လၢႆးၵၢၼ်ဢၼ်လႅၵ်ႈပိၼ်ႇပႆၵၼ် ပၼ်တၢင်းႁူႉၵၼ် ပီႈႁူႉသွင် ၼွင်ႉႁူႉၼိုင်ႈႁႃႉ ၵူႈလွင်ႈလွင်ႈ မိူၼ်ၸိူင်ႉၵႃႈပၢၼ်မိူဝ်ႈလဵဝ်ၼႆႉ မၼ်းၵေႃႈပဵၼ်ၵႃႈပၢၼ်ဢၼ် ဢမ်ႇမီး သုင်ယႂ်ႇလူၺ်ႈဢႃႇယု ၼေႃႈ မၼ်းသုင်ယႂ်ႇလူၺ်ႈၵႂၢမ်းႁူႉ ဝႃႈၸိူင်ႉၼႆ မၼ်းၽဵင်ႇပဵင်းၵၼ်မူတ်း။ ဢၼ်ႁဝ်းႁူႉ ပိူၼ်ႈႁူႉၵေႃႈမီးတင်းၼမ်၊ ဢၼ်ပိူၼ်ႈႁူႉ ႁဝ်းႁူႉၵေႃႈမီးတင်းၼမ်။ ၵွပ်ႈပိူဝ်ႈၼႆ ၽႂ်ပဵၼ်ၶူးၽႂ် ၽႂ်ပဵၼ်ဢႃႇၸၢၼ်ႇ ၶူးဝႃးဢႃႇၸၢၼ်ႇၽႂ်ၼႆၵေႃႈ လိူဝ်သေၼႂ်းႁူင်းႁဵၼ်းႁဝ်းၼႆႉ တၢင်းၼွၵ်ႈတႄႉ ႁဝ်းၶႃႈၵေႃႈ ဢၼ်ႁဝ်းလႆႈႁူႉ လႆႈႁၼ် လႆႈယိၼ်းၸိူဝ်းၼၼ်ႉ မၼ်းၵေႃႈ ပေႃးႁဝ်းဢဝ်ပဵၼ်ၶူး ပဵၼ်ဢၼ်ၵၢၼ်သွၼ်ႁဝ်းၼႆၵေႃႈ မၼ်းၵေႃႈ ႁဝ်းၵေႃႈ ဢဝ်မႃးၸႂ်ႉတိုဝ်း ပဵၼ်ၽွၼ်းလီတႃႇတူဝ်ႁဝ်း။ ယွၼ်ႉပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းပုတ်ႉထႅင်ႈ ၼႂ်းၶဝ်ႈမႃး ၼႂ်းဝၼ်းထီႉ 3 ၼေႃႈ ဝူင်ႈဢွၼ်တၢင်းသုတ်း ယဝ်ႉၵေႃႈ ပဵၼ်လိူၼ်သုတ်းထၢႆႉၶွင်ပီၶရိတ်ႉၼေႃႈ 2025။ 2025 ပီ ၼႆႉၵေႃႈ တေသုတ်းသဵင်ႈၼႂ်းလိူၼ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ လွင်ႈၽၢႆႇၼိုင်ႈၵေႃႈ ပၢႆးယူႇလီၼႆႉၵေႃႈ တေႃႈလဵဝ်ၼႆႉ မၼ်းၵေႃႈ ၼႂ်းမိူင်းတႆးၵေႃႈလီ ၼႂ်းမိူင်းထႆး တေႃႇမိူင်းထႆးၵေႃႈ ၵတ်းတႄႉၵတ်းဝႃႈၼႃႇ 2-3 ဝၼ်းပူၼ်ႉမႃးၼႆႉ ၵွပ်ႈပိူဝ်ႈၼၼ်ၵေႃႈ ႁႂ်ႈလုမ်းလႃးပၢႆးယူႇလီၵၼ်ပႃးၼေႃႈ။ ၵူၼ်းၼုမ်ႇၵူၼ်းၵမ်ႇ ၵူၼ်းမီးဢဵၼ်မီးႁႅင်းသေတႃႉၵေႃႈ တၵ်းတေလႆႈဝႆႉသတိ ၾၢင်ႉၵႅမ်လွင်ႈ ပတိႁဵတ်ႇ ဢုပတိႁဵတ်ႇၼႃႇ ဢုပတိႁဵတ်ႇ ဢၼ်ဝႃႈပဵၼ် ဢၼ်ၽႆးၸၢင်ႈပဵၼ်ၵိုင်ႉၵၢင်ႉ ဢၼ်ၸၢင်ႈၽုတ်းပဵၼ်မႃးလႆႈလႄႈ ႁဝ်းဢမ်ႇထၢင်ႇဢမ်ႇထိူမ် ၸိူင်ႉၼၼ်ၵေႃႈ မီးတင်းၼမ်။ ၵွပ်ႈၼႆလႄႈ ၵၢၼ်သတိ ဝီႇရိယၼၼ်ႉ ပဵၼ်ၵၢၼ်ယူႇလွတ်ႈ တႃႇတူဝ်ႁဝ်းၼႆၵေႃႈ ယွၼ်းၽၢၵ်ႇၵၼ်ၵူႈၵေႃႉၶႃႈ။ ဢေႃႈၶႃႈ ၵေႃႈမိူၼ်ၼင်ႇဝႃႈၶႃႈၼေႃႈ ၶႂ်ႈဢုပ်ႇဢူဝ်းၸိူင်ႉႁိုဝ်ၵေႃႈလႆႈၼႃႇၶႃႈ ယွၼ်ႉပိူဝ်ႈလၢႆးၵၢၼ်ဢၼ်ၼႆႉ ပၼ်သုၼ်ႇတိုဝ်ႉတၢင်းဝႆႉၼႆၶႃႈၼေႃႈ။ ပေႃးပဵၼ်တၢင်ႇဢၼ်လႂ်ၵေႃႈ ပီႈၼွင်ႉႁဝ်းၶႃႈ တေဢမ်ႇၸၢင်ႈဢုပ်ႇၸွမ်း လိူဝ်သေထွမ်ႇၽၢႆႇလဵဝ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၶၢဝ်ႇဝႃႈၸိူင်ႉၼႆၼႆႉ ဢမ်ႇၸၢင်ႈႁႂ်ႈဢုပ်ႇၵၼ်ၶႃႈၼေႃႈ။ ၵေႃႈႁဝ်းၶႃႈၵေႃႈလၢတ်ႈၽၢႆႇလဵဝ် ပီႈၼွင်ႉႁဝ်းၶႃႈၵေႃႈထွမ်ႇ ႁဵတ်းၸိူင်ႉၼႆ လိူဝ်သေဝႃႈ ၶွမ်းမႅၼ်ႉမႃးလႆႈၵူၺ်း ၶွမ်းမႅၼ်ႉၼၼ်ႉၵေႃႈ မၼ်းတေဝႃႈႁိုဝ် ဢမ်ႇၸၢင်ႈဢဝ်မႃးလၢတ်ႈဢုပ်ႇၵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈ ပဵၼ်တိုဝ်ႉတၢင်းလီ တီႈႁဵတ်းႁႂ်ႈႁဝ်းၶႃႈ ၸမ်ၸႂ်ၵၼ်မႃး ပေႃးယဝ်ႉၵေႃႈ ႁႃၶေႃႈဢုပ်ႇဢူဝ်းမႃး ႁႂ်ႈႁဝ်းၵေႃႈ မႃးဢုပ်ႇဢူဝ်းလႅၵ်ႈလၢႆႈတၢင်းႁူႉၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ၶႃႈ ဢေႃႈ ဢၼ်မိူဝ်ႈၼႆႉတႄႉ မိူၼ်ၸိူင်ႉဝၼ်းၼၼ်ႉၼေႃႈ မိူၼ်ၼင်ႇၼွင်ႉငိုၼ်းႁွမ်လၢတ်ႈၵႂႃႇၼၼ်ႉၼေႃႈ ပဵၼ်ဢၼ်တီႈၵေႃႉၼိုင်ႈၶုၵ်းၸႂ်လႆႈလႄႈ ၵေႃႉၸၢင်ႈၶုၵ်းၸႂ်လႆႈလႄႈ ၶႂ်ႈဢဝ်မႃးဢုပ်ႇၵၼ်ၼႆၵေႃႈ မၼ်းၵေႃႈပဵၼ်ၽွၼ်းလီဢၼ်ၼိုင်ႈ။ ၵူၺ်းၵႃႈ ပေႃးပႆႇလဝ်ႈသင်မႃးၼႆၵေႃႈ တေၶႂ်ႈလၢတ်ႈထိုင်တီႈဝူင်ႈပူၼ်ႉမႃး ႁဝ်းၶႃႈလႆႈဢုပ်ႇၵၼ် ၵဵဝ်ႇၵပ်းလွင်ႈထႆးလႄႈ ထႆးယႂ်ႇ ထႆးယႂ်ႇ ဢၼ်ပိူၼ်ႈႁွင်ႉႁဝ်းထႆးယႂ်ႇလႄႈ မီးယေႃးယၵ်ႉဝႃႈ မီးယေႃးယၵ်ႉၼၼ်ႉ ထႅင်ႈဢိတ်းၼိုင်ႈၼေႃႈ။ ၵဵဝ်ႇၵပ်းလွင်ႈဢၼ်ထႆးယႂ်ႇ မီးယေႃးယၵ်ႉဝႃႈ မီးယေႃးယၵ်ႉဝႃႈ ၸိူဝ်းၼၼ်ႉ မၼ်းၵေႃႈပဵၼ် လွင်ႈဢၼ်လဵၵ်ႉလဵၵ်ႉဝႆႉ ၵမ်ႇၸႂ်ၵဵဝ်ႇၵပ်းႁဝ်းၵႂႃႇ။ ၵူၺ်းၵႃႈ ပုၼ်ႈတႃႇၵူၼ်းပီႈၼွင်ႉထႆးၶဝ်ၼႆႉ မၼ်းၵေႃႈပဵၼ်လွင်ႈယႂ်ႇတႄႉတႄႉၼၼ်ႉၼႃႇ။ ၶဝ်တေလႆႈတႅမ်ႈသႂ်ႇလေႃးပႃးယေႃးယၵ်ႉၼႄႇ ဢမ်ႇပႃးယေႃးယၵ်ႉၼႄႇၼႆ ၶဝ်တေႃႇၶဝ်ၵေႃႈယင်းတိုၵ်ႉၵႂၢင်ႈယူႇ။ ၵွပ်ႈပိူဝ်ႈႁိုဝ်လႄႈၼႆ တၢင်းလူင်ပွင်ၸိုင်ႈတႄႉ တိုၼ်းတႅပ်းတတ်း တိုၼ်းႁဵတ်းမႃး တိုၼ်းၸႂ်ႉတိုဝ်းမႃးဝႃႈ ထႆးၼႆႉ မၼ်းတိုၼ်းပဵၼ်မီးယေႃးယၵ်ႉၶႃႈ။ ပေႃးဝႃႈထႆးဢမ်ႇမီးယေႃးယၵ်ႉၼႆ မၼ်းပဵၼ်ပူၼ်ႉၸၢတ်ႈၶႃႈ။ ပေႃးမိူၼ်ၼင်ႇ ၵၢၼ်မိူဝ်ႈၵူႈပွၵ်ႈၼႆႉ ၶွင်ၶႃႈၼႆႉ မၼ်းၵေႃႈမႃးပူၼ်ႉမိူဝ်ႈ ၵၢပ်ႈပၢၼ် မိူဝ်ႈ ၶုၼ်ႁေႃၶမ်းၸဝ်ႈ တူၼ်ထီႉႁႃႈၼၼ်ႉ လႆႈပူတ်းပွႆႇပၼ်ထၢတ်ႈၼႆႉ ၶႃႈၼႆႉ ၸုၼ်ႇၼႆႉၼၼ်ႉၼႃႇ မၼ်းၵေႃႈ လႄႈ ၶႃႈၼႆႉ ပၢၼ်ၶႃႈၼႆႉ မၼ်းၵေႃႈ မိူၼ်ၼင်ႇပဵၼ်ၵူၼ်းယူႇတႄႉတႄႉလႄႈ ဢမ်ႇမီးသဵင် ဢမ်ႇမီးဢမ်းၼၢတ်ႈ ဢမ်ႇမီးလွင်ႈတတ်းသိၼ်ၸႂ်သင်လႆႈႁင်းၵူၺ်းႁေ ပိူၼ်ႈၸႂ်ႉၸိူင်ႉႁိုဝ်ၵေႃႈ လႆႈႁဵတ်းၸိူင်ႉၼၼ်၊ ၶႂ်ႈႁဵတ်းၵေႃႈယဝ်ႉ ဢမ်ႇၶႂ်ႈႁဵတ်းၵေႃႈယဝ်ႉ။ ၼွၵ်ႈၸၢၵ်ႇၼၼ်ႉ ယင်းဢဝ်မီးၵၢၼ်ၶၢႆပၼ်ၵၼ်ထႅင်ႈ။ ပေႃးဝႃႈ ဝႃႈၶႅင်ႁႅင်းၶိုၼ်ႈ ၵေႃႉယႂ်ႇတူဝ်လူင်ၼႆ ဝႃႈ ၵူၼ်းၸၢႆးၼႆႉၵေႃႈ ဢဝ်ၵႂႃႇ ၸႂ်ႉႁႅင်းၵၢၼ်ၼႆႉ လႆႈသိုဝ်ႉၶၢႆၵၼ် ၵႃႈၶိုၼ်ႈႁႅင်း ႁိုဝ် ဢၼ်ၶေႃႈဢၼ်ယွမ်ၼၼ်ႉ ဢၼ်ၶေႃႈဢၼ်ယွမ် ၵူၼ်းၸၢႆးတူဝ်ၶေႃႈတူဝ်ယွမ် ၸိူဝ်းၼၼ်ႉ မီးဢဵၼ်မီးႁႅင်းၼႆ ၵေႃႈလႆႈ ၽႂ်ၵေႃႈဢမ်ႇၶႂ်ႈလႆႈ ၶႃႈၸိူဝ်းၼၼ်ႉ ၸႂ်ႉႁႅင်းၵေႃႈဢမ်ႇလႆႈ သမ်ႉယူႇလီ ၸိူင်ႉၼႆ ပိူၼ်ႈ ၵွပ်ႈပိူဝ်ႈၸိူင်ႉၼႆ ဢၼ်မၼ်းလူႉမၼ်းတၢႆ မၼ်းထုၵ်ႇပေႃႉထုၵ်ႇတီ ပေႃးတၢႆၼၼ်ႉၵေႃႈ ပိူၼ်ႈၵေႃႈဢမ်ႇဝႆႉၵႃႈၶၼ်သင် ၵွပ်ႈပိူဝ်ႈဝႃႈပဵၼ်ၶႃႈၼႃႇ ဝႆႉၸႂ်ၸိူင်ႉၼၼ်။ ၵမ်းၼႆႉ ၼၢင်းမႄႈယႃႈၼၢင်းယိင်းၵေႃႈမိူၼ်ၵၼ် ပဵၼ်ၶႃႈလိူဝ်သေ ၶႃႈၸႂ်ႉၶႃႈသွႆ ၵူႈလွင်ႈလွင်ႈ ၼႂ်းႁေႃၼႂ်းႁိူၼ်းႁဝ်း ၶႂ်ႈဢဝ်ပဵၼ်လွင်ႈ ၵမ်ႉတၢင်းၸႂ်ၶဝ် ပၢႆးၸႂ်ၶဝ် လွင်ႈ ၵႃႇမၼႆႉၵေႃႈ ၶဝ်ၵေႃႈႁဵတ်းၵႂႃႇ ၵွပ်ႈပိူဝ်ႈဝႃႈ ဢမ်ႇၽွင်းလိူဝ်သင်လႆႈၼၼ်ႉၼႃႇ ပဵၼ်ၶႃႈၼႆႉၼႃႇ ၵႃႈလႆႈ ၶဝ်ၶႂ်ႈလႆႈယၢင်ႇၸဝ်ႈၼၢႆး ၶႂ်ႈလႆႈသင်ၵေႃႈ ၵႃႈလႆႈယွမ်းႁဵတ်းပၼ်ၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ ၵၢၼ်သိုဝ်ႉၶၢႆၵၼ်ၵေႃႈ မၼ်းၵေႃႈယူႇတီႈၽၢင်ႁၢင်ႈၼႃႈတႃ လႄႈ ဢဵၼ်ႁႅင်း တႃႇတူဝ်ၶိင်းၼၼ်ႉပႃး ၶႃႈၵေႃႉၼႆႉ ၵႃႈၵၼ်ၼႆႉ ၶႃႈၵေႃႉၼႆႉ ၵႃႈၵၼ်ၼႆႉ ၼႆႉမၼ်းၵေႃႈမိူၼ်ၸိူင်ႉႁဝ်းလိူၵ်ႈသိုဝ်ႉၶူဝ်းၶွင်ၼၼ်ႉၵေႃႈ ၵွပ်ႈပိူဝ်ႈၼၼ်လႄႈ မႃးထိုင်ပၢၼ်ၶုၼ်ႁေႃၶမ်းတူၼ်ထီႉႁႃႈယဝ်ႉၵေႃႈ ပိူၼ်ႈ မၼ်းၸဝ်ႈပူတ်းပွႆႇပၼ်ၶႃႈၼႆႉ ၶဝ်ၸင်ႇဝႃႈပဵၼ်ထႆးၼႆႉ ၵမ်းၼႆႉ ပေႃးဝႃႈပူၼ်ႉသေၸၢတ်ႈၶႃႈၼႆႉၵေႃႈ ပွင်ႇဝႃႈပဵၼ်ထႆးဢႃႈ။ ပေႃးဝႃႈပႆႇထႆးၼႆႉ ပွင်ႇဝႃႈလွတ်ႈလႅဝ်းၵွၼ်းၶေႃဢႃႈ။ ထႆးၼႆႉ ဢၼ်ထႆးတူဝ်ၼၼ်ႉၼႆႉ မၼ်းၵေႃႈ ဢမ်ႇၸႂ်ႈဝႃႈ ထႆးမီးယေႃးယၵ်ႉ မီးယေႃးယၵ်ႉ မၼ်းၵေႃႈတိုၼ်းဝႃႈ ထႆးၼႆၼၼ်ႉ သဵင်မၼ်းၵေႃႈတိုၼ်းဢွၵ်ႇဝႃႈပဵၼ်ထႆး။ ပေႃးဝႃႈထႆးၼႆ မၼ်းမၢႆထိုင်ဝႃႈ ၶိူဝ်းၵူၼ်းလႂ်။ ဢေႃႈၶႃႈ။ မၼ်းမၢႆထိုင်ဝႃႈ ၸိူဝ်ႉၸၢတ်ႈဢၼ်လႂ်။ ပေႃးဝႃႈပဵၼ်ထႆးၼႆ မၼ်းပွင်ႇဝႃႈပဵၼ် မၼ်းၸႂ်ႈၶႃႈယဝ်ႉ မၼ်းပူၼ်ႉၸၢတ်ႈၶႃႈယဝ်ႉၼႆ ပဵၼ်ထႆးၼႆ မၼ်းလွတ်ႈလႅဝ်း ၵူၼ်းၵေႃႉၼႆႉ ပဵၼ်ၵူၼ်းလွတ်ႈလႅဝ်း ၽႂ်တေသိုဝ်ႉ ၽႂ်တေၶၢႆမၼ်းဢမ်ႇလႆႈ ၽႂ်တေၸႂ်ႉမၼ်းႁဵတ်းသင်ၵေႃႈဢမ်ႇလႆႈ မၼ်းမီး ၸႂ်မၼ်း တူဝ်မၼ်း မၵ်းမၼ်ႈတူဝ်မၼ်းႁွင်ႈၵူၺ်း မၼ်းမီးလွင်ႈၽွင်းငမ်း တူဝ်မၼ်းႁွင်ႈၵူၺ်း ၽႂ်မႃးတဵၵ်းတဵင်ၵမ်ငမ်းၸႂ်ႉမၼ်းလႆႈ ဢၼ်ၼၼ်ႉပွင်ႇဝႃႈထႆး။ ထႆးတူဝ်ၼၼ်ႉၼႃႇ မၼ်းၸႂ်ႈဝႃႈ ပဵၼ်ထႆး ပီႈၼွင်ႉထႆး ဢမ်ႇၸႂ်ႈၵူၼ်းထႆး ဢမ်ႇၸႂ်ႈၵူၼ်းတႆး ဢမ်ႇၸႂ်ႈၵူၼ်းဢီႈသင်ၵေႃႈယဝ်ႉ ၵူၼ်းၶႄႇ ၵူၼ်းၵလႃး ယၢင်ႇၵေႃႈ ပေႃးဝႃႈ ပွင်ႇဝႃႈ ၵူၼ်းၼၼ်ႉ မၼ်းဢမ်ႇၸႂ်ႈထႆးၼႆ ပေႃးၼၼ်ႉ မၼ်းပဵၼ်ထႆးဢႃႈၼႆ ပေႃးမၼ်းပဵၼ်ထႆးၼႆ ပွင်ႇဝႃႈ မၼ်းဢမ်ႇၸႂ်ႈၶႃႈ။ ဢၼ်ၼၼ်ႉ ဢမ်ႇလႆႈမၢႆထိုင်ပဵၼ်ထႆး ပဵၼ်ၵူၼ်းထႆး မၢႆထိုင်ၵူၼ်းတႆး။ ၵူၺ်းၵႃႈ ဝၢႆးသေ လိုၼ်းလင်မႃးၼႆႉ ၼၵ်ႉဝိၸႃႇၵၢၼ်ဝႃႈ ၽူႈလူင်ႉလႅၼ်ႇၶွင်ထႆးၼႆႉ မႃးႁဵတ်းဝႃႈ ထႆးဢၼ်မီးယေႃးယၵ်ႉၼႆႉ ပဵၼ်ထႆးဢၼ်ယူႇၼွၵ်ႈမိူင်း။ ဢေႃႈၶႃႈ။ ပေႃးဝႃႈ ထႆးဢၼ်မီးယေႃးယၵ်ႉၼႆႉ ပဵၼ်ၼႂ်းမိူင်းၼႆႉ ႁဵတ်းသင်လႄႈဝႃႈၼႆ ထႆးဢၼ်မီးယေႃးယၵ်ႉၼႆႉ ပွင်ႇဝႃႈ ပဵၼ်ၸိူဝ်ႉၸၢတ်ႈၶိူဝ်းၵူၼ်း ပဵၼ်ၸိူဝ်ႉၸၢတ်ႈၶိူဝ်းၵူၼ်းၶိူဝ်းၼိုင်ႈၼႆႉ မီးယေႃးယၵ်ႉ။ ပေႃးဝႃႈမီးယေႃးယၵ်ႉၼႆ ပဵၼ်ထႆးဢၼ်ဝႃႈၼၼ်ႉ မၼ်းမၢႆထိုင်ဝႃႈ ၶိူဝ်းၵူၼ်းသင် မၼ်းပွင်ႇဝႃႈ ပဵၼ်ၶႄႇ ပဵၼ်ၵလႃး ပဵၼ်မၢၼ်ႈ ပဵၼ်တႆး ပဵၼ်ထႆးသင် မၼ်းပွင်ႇဝႃႈ ဢမ်ႇၸႂ်ႈၶီႈၶႃႈ မၼ်းဢမ်ႇၸႂ်ႈၶီႈၶႃႈၽႂ်ယဝ်ႉ မၼ်းလွတ်ႈလႅဝ်းႁွင်ႈၵူၺ်း မၼ်းၽွင်းငမ်းတူဝ်မၼ်း မၼ်းပေႉတူဝ်မၼ်း မၼ်းဢဝ်တူဝ်မၼ်းႁွင်ႈၵူၺ်း ၽႂ်ဢမ်ႇၸႂ်ႉမၼ်းလႆႈ ၽႂ်ဢမ်ႇတဵၵ်းတဵင်မၼ်းလႆႈၼႆ ဢၼ်ၼၼ်ႉပဵၼ်ထႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ထႆးၼႆႉ ၵမ်းၼႆႉ ၶဝ်သမ်ႉဢဝ်မႃးဝႆႉပဵၼ်မႃး ပေႃးဝႃႈထႆးမီးယၵ်ႉၼႆ ပဵၼ်ၸိူင်ႉတႆး ထႆးၼၵ်ႉဝိၸႃႇၵၢၼ်ၶဝ် ၽူႈလူင်ႉလႅၼ်ႇၶဝ် လႆႈဢဝ်မႃးၶဝ်ႈၸႂ်ဝႃႈပဵၼ်တႆး။ ပေႃးဝႃႈတႆးၼႆႉ မၼ်းဢမ်ႇၸႂ်ႈထႆး ၵူၺ်းၵႃႈမၼ်းပဵၼ်တႆး ၵူၺ်းၵႃႈၶဝ်သမ်ႉ ပေႃးဢမ်ႇၶႂ်ႈလႆႈဝႃႈပဵၼ်ထႆးၼႆ ၶဝ်သမ်ႉမႃးၼမ်းတူဝ်ထႆးမႃးသႂ်ႇၼႂ်းၼႃႈႁႅင်းၼၼ်ႉ ထႆးယႂ်ႇႁႅင်းဝႃႈထႆးယႂ်ႇ ႁႅင်းလႄႈ ႁႅင်းဝႃႈထႆးသမ်ႉမႃးယႂ်ႇထႅင်ႈ။ ၵမ်းၼႆႉ ထႆးလိုဝ်ႉ ထႆးၶိုၼ် ထႆးမၢဝ်း ဢႃႈ ၸိူဝ်းၼႆႉ ပီႈၼွင်ႉတႆးၸိူဝ်းၼၼ်ႉ ႁွင်ႉတူဝ်ၵဝ်ႇဝႃႈပဵၼ်ထႆး ၶဝ်ႁွင်ႉတူဝ်ၶဝ်ဝႃႈပဵၼ်တႆးဝႆႉ။ ပီႈၼွင်ႉသိပ်းသွင်ပၼ်းၼႃးႁဝ်းၵေႃႈ ၶဝ်ႁွင်ႉတူဝ်ၶဝ်ပဵၼ်တႆးဝႆႉ။ ယင်းပႆႇဝႃႈတႆးလိုဝ်ႉလူးၵွၼ်ႇ။ မိူင်းတႆးၼႆႉ မိူၼ်မိူင်းၶွၼ်ႇ မိူင်းၶွၼ်ႇၵေႃႈဝႃႈ မိူင်းတႆးႁဝ်းပဵၼ်မိူင်းၶွၼ်ႇ ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ထႆးၼႆႉ ႁဝ်းၵေႃႈဢမ်ႇပွင်ႇၸႂ် မၢင်ၶေႃႈမၢင်လွင်ႈၵွၼ်ႇၼေႃႈ ဢမ်ႇပွင်ႇၸႂ်ၼၵ်ႉဝိၸႃႇၵၢၼ်ၶဝ်ၽူႈ ဢၼ်ၼၼ်ႉသမ်ႉဢမ်ႇၶႂ်ႈ ၵူဝ်ဝႃႈပဵၼ်ထႆးၶဝ်ၼႆဝႃႈ ဢမ်ႇမီးယေႃးယၵ်ႉ။ ပေႃးဢမ်ႇမီးယေႃးယၵ်ႉၼႆ ႁဝ်းသမ်ႉပွင်ႇဝႃႈ ပေႃးဢဝ်ၵႂၢမ်းမၢႆဢၼ်ဝႃႈ ထႆးဢၼ်မီးယေႃးယၵ်ႉၼႆႉ ပဵၼ် ဢမ်ႇၸႂ်ႈ မၢႆထိုင်ၶိူဝ်းၵူၼ်း ဢမ်ႇပွင်ႇဝႃႈပဵၼ်ၶိူဝ်းၵူၼ်း မၼ်းပွင်ႇဝႃႈပဵၼ်ၵူၼ်းဢၼ်ဢမ်ႇၸႂ်ႈၶႃႈၼၼ်ႉဝႆႉ။ ဢေႃႈၶႃႈ။ ပေႃးဝႃႈၶႃႈၼႆ ၶဝ်ႁွင်ႉဝႃႈထၢတ်ႈၼႆႉ ၽႃႇသႃႇထႆးၵေႃႈႁွင်ႉဝႃႈထၢတ်ႈၼႆႉ။ ပေႃးဝႃႈပဵၼ်ထႆးၼႆႉ လွတ်ႈလႅဝ်းဢႃႈ ဢမ်ႇၸႂ်ႈထၢတ်ႈဢႃႈ။ မၢၼ်ႈၵေႃႈ ယၢင်ႇၸုၼ်ႇ ပေႃးဢမ်ႇၸႂ်ႈၸုၼ်ႇယဝ်ႉၵေႃႈ ၶဝ်ဝႃႈယၢင်ႇၼၼ်ႉ ၼၼ်ႉလႄႈ ၶဝ်ဝႃႈ တေဝႃႈၵူၼ်းၼၼ်ႉၵေႃႈ ဢမ်ႇႁူႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵႂၢမ်းမၢႆဢၼ်ထႆး ဢၼ်ၼၵ်ႉဝိၸႃႇၵၢၼ်ၶဝ်ၶဝ်ႈၸႂ်ၼၼ်ႉ တင်းဢၼ်ႁဝ်းၶဝ်ႈၸႂ်ၼၼ်ႉ မၼ်းၵေႃႈတေပိူင်ႈၵၼ်ယူႇ။ ၵူၺ်းၵႃႈ ဢၼ်ၶဝ်တေႁွင်ႉႁဝ်းလႄႈ ဢၼ်တေၶဝ်တေတႅမ်ႈၸိုဝ်ႈႁဝ်းသႂ်ႇ ယေႃးယၵ်ႉ ယေႃးယၵ်ႉၼႆၼၼ်ႉ မၼ်းၵေႃႈမီးၵႂၢမ်းမၢႆသင်တႃႇႁဝ်း၊ မၼ်းပဵၼ်တႃႇၶဝ် ၶဝ်တေလႆႈတႅမ်ႈၸိုဝ်ႈ မၼ်းၸင်ႇတေထုၵ်ႇၼၼ်ႉၼႃႇ။ ပေႃးဝႃႈထႆးဢၼ်ၼၼ်ႉၼႆ ပွင်ႇဝႃႈပဵၼ် ဢမ်ႇၸႂ်ႈၶီႈၶႃႈၼၼ်ႉဝႆႉ။ ပေႃးဝႃႈထႆးမီးယေႃးယၵ်ႉ ပေႃးဝႃႈထႆးဢၼ်မီးယေႃးယၵ်ႉၼႆ ပွင်ႇဝႃႈၶိူဝ်းၵူၼ်း ပဵၼ်ၶိူဝ်းၵူၼ်းၶိူဝ်းၼိုင်ႈ ပဵၼ်ၸိူဝ်ႉၸၢတ်ႈၶိူဝ်းၼိုင်ႈ ပဵၼ်ဝၢၼ်ႈမိူင်းဢၼ်ၼိုင်ႈ။ ပေႃးဝႃႈထႆးဢၼ်ၼၼ်ႉၼႃႇ မၼ်းမီးဝၢၼ်ႈမီးမိူင်း မၼ်းမီးၶိူဝ်းၵူၼ်း မၼ်းမီးၸိူဝ်ႉၸၢတ်ႈသင် မၼ်းပဵၼ်ဝႃႈထႆးၼႆႉ မၼ်းဢမ်ႇၸႂ်ႈၶီႈၶႃႈၼႆၼၼ်ႉဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ဢုပ်ႇၵၼ် ၼႂ်းၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ၼႂ်းသမႃႇၶူမ်းၵၢၼ်သိုၵ်းသႃႇ သမႃႇၶူမ်းပၢႆးပိင်ႇၺႃႇ လႄႈ ၾိင်ႈငႄႈတႆး ဝၼ်းၸတ်းႁဵတ်းၵုမ်ႇႁႃ မိူဝ်ႈဝၼ်းပီမႂ်ႇၼၼ်ႉၼႆ ၼႂ်းၵူႈၸုမ်းၸုမ်း ဢၼ်ပဵၼ်လုၵ်ႈၸုမ်းၶွင်သမႃႇၶူမ်းၼၼ်ႉ ၸိူင်ႉၼင်ႇၵေႃလိၵ်ႈလၢႆးၼႆႉ ၸိူင်ႉၼင်ႇၵေႃလိၵ်ႈလၢႆး ၵဵင်းမႂ်ႇ ၵဵင်းႁၢႆး မႄႈသၢႆ ယဝ်ႉၵေႃႈ မိူင်းၾၢင် ၸိူဝ်းၼႆႉ ၼေႃႈ မၼ်းၵေႃႈယူႇၼႂ်းတႂ်ႈသမႃႇၶူမ်းၼႆႉ သမႃႇၶူမ်းပဵၼ်ၽူႈဢၼ်ႁဵတ်း ၸတ်းႁဵတ်းၼၼ်ႉ ၵွပ်ႈပိူဝ်ႈၼၼ် ဢၼ်ၼၼ်ႉၵေႃႈ မၼ်း ဢၼ်ႁဵတ်းၼၼ်ႉ မၼ်းဢမ်ႇၸႂ်ႈဝႃႈ ယူႇယူႇလႄႈ ႁဝ်းၶႂ်ႈႁဵတ်းလႄႈႁဵတ်း ဢမ်ႇၸႂ်ႈ။ ဢေႃႈၶႃႈ။ မၼ်းယူႇယူႇလႄႈ ၵွပ်ႈပိူဝ်ႈဝႃႈ ၽၢႆႇတၢင်းၸဝ်ႈ ၽၢႆႇတၢင်းထႆး ၽူႈၵဵဝ်ႇၶွင်ႈ ဢၼ်တၢင်းၵဵဝ်ႇၵပ်းၵၢၼ်ၸႂ်ႉၸိုဝ်ႈၸႂ်ႉၶေႃႈထွႆႈၵႂၢမ်းၸိူဝ်းၼႆႉၵေႃႈ တုၵ်းယွၼ်းမႃးဝႃႈ ၶႂ်ႈႁႂ်ႈတႆးမၵ်းမၼ်ႈပၼ်ဝႃႈ ႁဝ်းတေလႆႈၸႂ်ႉတႅမ်ႈၸိူင်ႉႁိုဝ်ၼႆ ၶဝ်ယွၼ်းမႃးၸိူင်ႉၼၼ်ၵူၺ်း။ ဢၼ်ပီႈၼွင်ႉတႆးႁဝ်း ယူႇၼွၵ်ႈမိူင်းဝႃႈ ယူႇၼႂ်းမိူင်းတႆးဝႃႈ ၸိူင်ႉၼၼ် မၼ်းၵဵဝ်ႇသင်။ ၽႂ်ႁဝ်းၵေႃႈ ဢမ်ႇႁွင်ႉၵၼ်ဝႃႈ ထႆး ထႆးယႂ်ႇ ထႆးၼွႆႉသင်၊ ႁဝ်းပဵၼ်တႆးၼႆၵူၺ်း။ တႆးၵလႃး တႆးၵဵင်းတုင်ၼႆႉ တႆးတူၼ်ႈတီးၼႆႉ တႆးဢၼ်ၼၼ်ႉၼႆႉ ၼၼ်ႉၵူၺ်း။ ဢေႃႈ ပိူဝ်ႈၼၼ်လႄႈ ဢၼ်ၸိူဝ်းၼၼ်ႉ မၼ်းၵေႃႈၵဵဝ်ႇသင်ဝႃႈ ၵွပ်ႈပိူဝ်ႈၼၼ်လႄႈ ဢမ်ႇထုၵ်ႇလႆႈ ၵႂႃႇဢွၵ်းဢေႃသုၵ်ႉသွမ်း။ ဢေႃႈၶႃႈ။ ၵမ်းၼႆႉ ဢၼ်တႆးဢၼ်ယူႇၼႂ်းမိူင်းထႆးၼႆႉ ယွၼ်ႉပိူဝ်ႈဝႃႈ ထႆးမၵ်းမၼ်ႈဝႆႉဝႃႈ မိူၼ်ၼင်ႇမီးဝႂ်ဝတ်း ဝႂ်ၵပ်းတူဝ်ၸိူဝ်းၼႆႉ ၶဝ်ဢွၼ်တၢင်း ၶဝ်သႂ်ႇဝႃႈ လူင်ပွင်ၸိုင်ႈတႅမ်ႈဝႆႉ သႂ်ႇဝႃႈ ထႆးယႂ်ႇၼႆႉ မီးယေႃးယၵ်ႉၼၼ်ႉ။ ၵမ်းၼႆႉ ပေႃးဢမ်ႇဢဝ်ထႆး ဢၼ်မီးယေႃးယၵ်ႉၼႆၵေႃႈ မၼ်းၵေႃႈလူဝ်ႇယႃႉၶိုၼ်းမူတ်းဢႃႈ၊ လူဝ်ႇၵႄႈၶိုၼ်းမူတ်းဢႃႈ။ ပေႃးၵႄႈၶိုၼ်းမူတ်းၵေႃႈ ၵူၼ်းပဵၼ်ႁူဝ်မိုၼ်ႇမၼ်းၼႃႇ ဢၼ်ပၢႆႈၶဝ်ႈမႃး ဢၼ်ပၢႆႈမႃးၼႆႉ ၶဝ်ႈမႃး ၵူၼ်းဢၼ်မီးၸိုဝ်ႈဝႃႈ ထႆးယေႃးယၵ်ႉၼႆၼၼ်ႉ မီးထႆးယႂ်ႇၼၼ်ႉ ပဵၼ်ၵူၼ်းဢၼ်ပၢႆႈမၢၼ်ႈမႃးၵူၺ်းဢႃႈ။ ပဵၼ်ၵူၼ်းဢၼ်တေပၢႆႈၵဵဝ်ႇၵပ်းၵၢၼ်မိူင်းၼႆႉ ၵၢၼ်ပၢႆႈၵဵဝ်ႇၵပ်းၵၢၼ်ထုၵ်ႇလူင်ပွင်ၸိုင်ႈသိုၵ်းမၢၼ်ႈ မိူဝ်ႈၽွင်းၼၼ်ႉလႄႈ ၶီႇၼိၵ်ႉတိၵ်းတဵင်ဢေႃႈ ႁႃလိူင်ႈႁႃတၢင်း သႂ်ႇႁဵတ်းႁၢႆႉသႂ်ႇၸိူင်ႉၼၼ် ၵႃႈလႆႈပၢႆႈမႃးၸိူင်ႉၼၼ် ဢမ်ႇဝႃႈပဵၼ်သိုၵ်းပဵၼ်သိူဝ်ၼႆႉ ဢမ်ႇဝႃႈပဵၼ်ၵၢၼ်လုၵ်ႉၽိုၼ်ႉၼႆႉ ဢၼ်ၸိူင်ႉၼႆ ယွၼ်ႉပိူဝ်ႈပဵၼ်မႃးၸိူင်ႉၼၼ်ၼႆႉ ၼႂ်းလူင်ပွင်ၸိုင်ႈထႆးတႄႉ လႆႈတႅမ်ႈဝႆႉဝႃႈ ထႆးယႂ်ႇၼႆႉ မီးယေႃးယၵ်ႉၼႃႇ ၸိူဝ်ႉၸၢတ်ႈထႆးယႂ်ႇ သၼ်ၸၢတ်ႈထႆးယႂ်ႇၼႆႉ ထႅင်ႈလူးၵွၼ်ႇ။ ဢေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼႆၵေႃႈ ၼႆႉၼေႃႈ ၶႂ်ႈႁႂ်ႈပွင်ႇၸႂ်ၶဝ်ႈၸႂ်ၵၼ်ၼႆႉၼႃႇၶႃႈ။ ဢေႃႈၶႃႈ ၵေႃႈမိူၼ်ၸိူင်ႉဝႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈတေၶဝ်ႈၸႂ်ပွင်ႇၸႂ်ၽိတ်းၼၼ်ႉၶႃႈၼႃႇၼေႃႈ ဝႃႈ တႆးၵေႃႈပဵၼ်တႆးၵူၺ်း ဢမ်ႇၼၼ်ၵေႃႈ ၵေႃႈႁႃႁဵတ်းၸိူင်ႉၼၼ် တီႈတႄႉၵေႃႈ သူၵေႃႈယူႇမိူင်းမၢၼ်ႈသင်သင်ၸိူင်ႉၼႆၶႃႈၼေႃႈ။ တီႈတႄႉမၼ်းၵေႃႈပဵၼ်မိူၼ်ၸိူင်ႉဝႃႈ တႃႇတေႁွင်ႉၼႂ်းမိူင်းထႆးၼႆၵူၺ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉမၢၼ်ႈႁွင်ႉႁဝ်းၼၼ်ႉၼႃႇ ႁဝ်းၵေႃႈၶႂ်ႈႁႂ်ႈၶဝ်ႁွင်ႉ ႁဝ်းၵေႃႈၶႂ်ႈႁႂ်ႈပိူၼ်ႈႁွင်ႉႁဝ်းတႆးဝႆႉဢႃႈ။ ၵူၺ်းၵႃႈၶဝ်ဢမ်ႇႁွင်ႉ မၢၼ်ႈၵေႃႈဝႃႈသျၢၼ်း။ ႁဝ်းဝႃႈဢမ်ႇၸႂ်ႈသျၢၼ်း သယၢမ်းဢႃႈ ၼႆၵေႃႈ ၶဝ်ၵေႃႈဝႃႈသျၢၼ်းဝႆႉ။ ဢေႃႈၶႃႈ။ ထႆးၵေႃႈ ၶဝ်ဝႃႈထႆးယႂ်ႇ ၶဝ်ၶႂ်ႈတႅမ်ႈဢွၵ်ႇသဵင်သေၵေႃႈ မၼ်းၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈႁိုဝ်ၼၼ်ႉၼႃႇ။ ၵူၺ်းၵႃႈ ႁဝ်းတႄႉ ႁဝ်းတိုၼ်းႁွင်ႉတူဝ်ႁဝ်းဝႃႈတႆးၵူၺ်း။ ႁဝ်းဢမ်ႇယွမ်းႁပ်ႉ မၼ်းပိူၼ်ႈႁွင်ႉႁဝ်းသျၢၼ်းၵေႃႈယဝ်ႉ ပိူၼ်ႈႁွင်ႉႁဝ်းသျၢၼ်ၵေႃႈယဝ်ႉ ပိူၼ်ႈႁွင်ႉႁဝ်းထႆးယႂ်ႇၵေႃႈယဝ်ႉ ပိူၼ်ႈႁွင်ႉႁဝ်းငဵဝ်ႉၵေႃႈယဝ်ႉ ၸိူင်ႉၼၼ်ၼႃႇ။ ႁဝ်းယွမ်းႁပ်ႉ ယွမ်းႁပ်ႉဝႃႈ ပိူၼ်ႈႁွင်ႉႁဝ်းၸိူင်ႉၼၼ်။ ၵူၺ်းၵႃႈ တူဝ်ႁဝ်းတႄႉ ႁဝ်းတိုၼ်းပဵၼ်တႆးဝႆႉ၊ ႁဝ်းႁွင်ႉတူဝ်ႁဝ်းၵေႃႈပဵၼ်တႆးဝႆႉ၊ တႆးလႂ် တႆးၵလႃး တႆးၵႃလိ ၵုၼ်ႁဵင်ၼႆႉ ၵုၼ်ႁဵင်ၼႆႉ တႆးၵဵင်းတုင်ၼႆႉ တႆးလႃႈသဵဝ်ႈၼႆႉ ႁဝ်းၵေႃႈႁွင်ႉၵၼ်တိုၼ်းတႆးဝႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇထုၵ်ႇလႆႈၵႂႃႇဢဝ်မႃးသႂ်ႇဢွၵ်းဢေႃသင်ဝႃႈၸိူင်ႉၼၼ်။ ပိူၼ်ႈႁွင်ႉႁဝ်းဝႆႉ ႁဝ်းဢမ်ႇၸႂ်ႈ ႁဝ်းႁွင်ႉႁဝ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈပွင်ႇၸႂ်ဝႆႉၸိူင်ႉၼႆၵေႃႈ တေဢမ်ႇပေႃးလႆႈထဵင်ၵၼ်ႁႅင်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တီႈဢၼ်ႁဝ်းၶႃႈမႃးဢုပ်ႇၵၼ်ၼႆၶႃႈၼေႃႈ။ ပွတ်းဢွၼ်ႇတွၼ်ႈၼိုင်ႈၶႃႈဢေႃႈ ၸူဝ်ႈပီႈၼွင်ႉႁဝ်းၶႃႈ ပႆႇတူင်ႉတၵ်ႉလၢတ်ႈသင်မႃးၼႆၼႆၶႃႈၼေႃႈ။ မိူၼ်ၼင်ႇဝႃႈၶႃႈ ၸိူဝ်းယူႇၼႂ်းမိူင်းတႆးၵေႃႈ မီးငဝ်းလၢႆးၸိူင်ႉႁိုဝ်ၽွင်ႈၼႆ လႅၵ်ႈလၢႆႈမႃးလႆႈယူႇၶႃႈၼေႃႈ။ လၢႆပွတ်းလၢႆတီႈလၢႆတၢင်း မၼ်းၵေႃႈတေဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ပိုၼ်ႉတီႈၵေႃႈ လွင်ႈၸႃးၽႅၼ်ႉၵေႃႈ ၶႂ်ႈဝႃႈႁႅင်းဝႆႉၶႃႈၼေႃႈ။ ဢၼ်တီႈသိုၵ်းမၢၼ်ႈၵေႃႈ ၶဝ်တီႉယွပ်း မိူၼ်ၼင်ႇ ၵမ်ႈၽွင်ႈ တၢင်းႁိမ်းမိူင်းၼွင် တၢင်းၵျွၵ်ႉမႄးၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၵႆႉငိၼ်းၶၢဝ်ႇၶိုၼ်ႈမႃး ၼႂ်းလၢႆဝၼ်းၼႆႉၶႃႈ။ ၸႂ်ႈၶႃႈ။ ၼႂ်းလူၵ်ႈၼႆႉ ၵူႈတီႈၵူႈတီႈၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မီးၸႂ်လေႃးၽ တၼ်ႁႃ မႃႇၼ ႁဵတ်းလႄႈ မၼ်းပဵၼ်လွင်ႈ ၵဝ်ႁိမ်မႂ်း မႂ်းႁိမ်ၵဝ် ၼၼ်ႉၵူၺ်းဢမ်ႇၵႃး ယဝ်ႉၵေႃႈ မီးတင်းၽေးသၽႃႇဝ ၽေးသၽႃႇဝ မိူၼ်ၸိူင်ႉမိူဝ်ႈလဵဝ် မိူင်းထႆးၼႆႉ ပွတ်းႁွင်ႇ ထုၵ်ႇၼမ်ႉလုၵ်ႈ ၼမ်ႉထူမ်ႈ ၸိူဝ်းၼႆႉ ၵေႃႈမီးၵူၼ်းတၢႆပဵၼ်ႁူဝ်ပၢၵ်ႇမၼ်းၼေႃႈ၊ မီးၵူၼ်းတၢႆပဵၼ်ၼပ်ႉပၢၵ်ႇၶိုၼ်ႈ။ ၵွပ်ႈၸိူင်ႉၼၼ်လႄႈ ဢမ်ႇၸႂ်ႈၵမ်ႉႁဝ်းဝႆႉၼေႃႈ၊ ပိူၼ်ႈၵေႃႈမီးယူႇဝႆႉ၊ မိူင်းပိူၼ်ႈၵေႃႈ ဢမ်ႇပႅၵ်ႉသမ်ႉဝႃႈ ဢမ်ႇမီးသိုၵ်းမီးသိူဝ် ၼႆသေတႃႉၵေႃႈ ဢၼ်ၽေးထမ်ႇမၸၢတ်ႈၼၼ်ႉ မၼ်းၵေႃႈဝႄႈဢမ်ႇလႆႈၼၼ်ႉၼႃႇ။ မိူၼ်ၼင်ႇလွင်ႈသိုၵ်းသိူဝ်ၼႆႉၵေႃႈ မိူၼ်ၼင်ႇထႆးတင်းၵမ်ႇပူးၶျႃးၼႆႉၵေႃႈ မၼ်းၵေႃႈမီးပၼ်ႁႃၵၼ်ယူႇ။ ၵမ်းၼႆႉ မိူၼ်ၼင်ႇၸွမ်းလႅၼ်လိၼ်ၼႆႉၼႃႇ ဝႃႈမိူင်းလႂ်ဝႃႈ မၼ်းမီးၵူႈတီႈဢႃႉ ၼမ်လႆႈဢေႇ ထိုင်တီႈလႆႈတိုၵ်းၵၼ်ႁႃႉ ဢမ်ႇလႆႈတိုၵ်းၵၼ်ၼႃႇ ထိုင်တီႈလႆႈဢုပ်ႇၵၼ်ၼႃႇ ထိုင်တီႈလႆႈထဵင်ၵၼ်ၼႃႇ လႆႈၽိတ်းမေႃးၵၼ်ၼႃႇ မၼ်းၵေႃႈတိုၼ်းမီးၵူႈတီႈ။ ပေႃးဝႃႈလႅၼ်လိၼ်ၼႆ မၼ်းၵေႃႈ ဢမ်ႇၼႄႉၼွၼ်းၼႃႇ။ ၵွပ်ႈပိူဝ်ႈဝႃႈ တင်ႈတႄႇ လူၵ်ႈမီးမႃးၼႆႉ ၵူၼ်းႁဝ်းၼႆႉ မၼ်းမႄႇဢဝ်ၵူၺ်းလႃႈ မၼ်းသၢင်ႈဢဝ်ၵူၺ်းလႃႈ။ မိူၼ်ၼင်ႇဢမေႇရိၵႃႇၼႆႉၵေႃႈ မၼ်းဢမ်ႇၸႂ်ႈၶွင်ဢမေႇရိၵၼ်ႇ ၶဝ်မႃးႁူမ်ႈၵၼ်လႄႈ ပဵၼ်ဢမေႇရိၵၼ်ႇမႃးဝႆႉ ၼေႃႈ။ မိူၼ်ၼင်ႇၵူႈပွၵ်ႈၵေႃႈ မၼ်းၵေႃႈပဵၼ်ၵူၼ်းၵႂႃႇႁႃႁႄႈႁႃၶမ်း ၵႂႃႇၶုတ်းၶီႈၶုတ်းၶမ်းႁႂ်ႈလႆႈ ၵလႃးလႅင်ဝႃႈ ဢၼ်ၼၼ်ႉဝႃႈ ဢၼ်ၼၼ်ႉၼႃႇ ၵူႈၸၢဝ်းၶိူဝ်း မႃးႁႃၵိၼ်ၼၼ်ႉၼႃႇ မႃးၶုတ်းမႃးႁႄႈၼႆ ၵမ်းၼႆႉၵေႃႈ မႃးပဵၼ်ဝၢၼ်ႈ မႃးပဵၼ်ဢိူင်ႇ မႃးပဵၼ်မိူင်း မႃးပဵၼ်ဝဵင်း ၸိူင်ႉၼႆ ၵွပ်ႈပိူဝ်ႈ လၢႆလၢႆၸိူဝ်ႉၸၢတ်ႈလၢႆလၢႆမႃး မိူၼ်ၼင်ႇ ၵမ်းၼႆႉ ၶိုၼ်းမႃးၶိုၼ်းမိူင်းထႆးၼႆႉၵေႃႈ သယၢမ်းၼႆႉၼႃႇ။ ဢေႃႈၶႃႈ။ သယၢမ်းၼႆႉၼႃႇၵေႃႈ ပဵၼ်ၸိူင်ႉၼၼ်ၼႃႇ မၼ်းဢမ်ႇၸႂ်ႈမိူင်းၶွင်ထႆး မၼ်းဢမ်ႇၸႂ်ႈမိူင်းၶွင်ၽႂ် မၼ်းပဵၼ်ၵူၼ်းဢၼ်မႃးယူႇ မႃးၵႃႉ မႃးၶၢႆ မႃးသၢင်ႈလၵ်းပၵ်းထၢၼ်ၼႆလႄႈ ယူႇယူႇၵေႃႈ ပဵၼ်သယၢမ်းၼႃႇ။ ပေႃးဝႃႈမိူင်းသယၢမ်းၼႆႉ ၵမ်းၼႆႉထႆးၵေႃႈၵူဝ်ပိူၼ်ႈ ၵမ်းမႃးပိူၼ်ႈဢၼ်မႃးယူႇၸိူဝ်းၼၼ်ႉၵေႃႈ ၵူဝ်ပိူၼ်ႈဝႃႈပဵၼ်မိူင်းပိူၼ်ႈ ၵွပ်ႈဝႃႈၶိူဝ်းၼႆႉ ႁဝ်းသမ်ႉပဵၼ်ထႆးလူးၼႆၼၼ်ႉ ၶဝ်ဢမ်ႇယွမ်းႁပ်ႉဝႃႈ ထႆးၼႆႉပဵၼ်သယၢမ်း တႄႉၶဝ်ယွမ်းႁပ်ႉဢၼ်ၼိုင်ႈဝႃႈ ထႆးၼႆႉလုၵ်ႉတီႈသယၢမ်းမႃး ၵူၺ်းၵႃႈၶဝ်ၼႆႉဢမ်ႇၸႂ်ႈသယၢမ်းၼႆ ၶဝ်ထႆးၼႂ်းပိုၼ်းၶဝ် မၢင်တီႈၼႆႉ ၶဝ်တႅမ်ႈဝႆႉၸိူင်ႉၼၼ်။ ၵူၺ်းၵႃႈဢၼ်ၼၼ်ႉ ၸိုဝ်ႈဝႃႈၸိုဝ်ႈၵေႃႈလီဢႃႈ ပေႃးၼႂ်းမိူဝ်ႈ ပီ 1939 မႃးၼႃႇ ၸွမ်ၽူၼ်းပေႃး ၽိပုၼ်းသူင်ၶရၢမ်းၼႆႉ ၸုပ်ႈပၢၼ်ၶွင် ပဵၼ်ၸွမ်ၽွင်းလူင် ၸိုင်ႈထႆးၼႆႉ မၼ်းၵေႃႈ မႃးပိၼ်ႇလၢႆႈၸိုဝ်ႈ မိူင်းသယၢမ်းၼႆႉ မိူင်းဢၼ်ၸိုဝ်ႈဝႃႈသယၢမ်းၼႆႉ မၼ်းပဵၼ်မိူင်းထႆးၼႆႉၼႃႇ မၼ်းပဵၼ်မိူင်းထႆးၼႆႉၵေႃႈ တင်ႈတႄႇၼၼ်ႉမႃးၵေႃႈ မၵ်းမၼ်ႈဢဝ်ၼႃႇ ႁဝ်းပဵၼ်ၵူၼ်းထႆးၵေႃႈ မိူင်းႁဝ်းတေလူဝ်ႇပဵၼ်မိူင်းထႆး မိူၼ်ၼင်ႇမိူင်းတႆးႁဝ်းၼၼ်ႉ ႁဝ်းပဵၼ်ၵူၼ်းတႆး ယဝ်ႉၵေႃႈ ဢၼ်တႄႇတင်ႈမႃးၵေႃႈ ပဵၼ်ၵူၼ်းတႆးၼႆႉၵေႃႈ မၼ်းၵေႃႈ မိူင်းတႆးၼႆႉ ဢၼ်မိူင်းထႆးၼႆႉၵေႃႈ မၼ်းၵေႃႈၸိူင်ႉၼၼ်ၼႃႇ။ ပေႃးဝႃႈမိူင်းသယၢမ်းၼႆႉ ၵဝ်ၵေႃႈဝႃႈၶွင်ၵဝ် မႂ်းၵေႃႈၶွင်မႂ်း တႄႇသယၢမ်းမၼ်းဝႃႈပဵၼ်ၽႂ်ၼႆၵေႃႈ မၼ်းၵေႃႈ ဢမ်ႇပႆႇ ဢမ်ႇလၢတ်ႈလႆႈတႄႉတႄႉၼၼ်ႉၼႃႇ။ ၵွပ်ႈဝႃႈၼႆ ထႆးၶဝ်ဝႃႈတူဝ်ၶဝ်ပဵၼ်ထႆးၼႆႉ ယွၼ်ႉပိူဝ်ႈၸိူင်ႉၼၼ် ပေႃးဝႃႈမိူင်းသယၢမ်းၼႆႉ တူဝ်ၶဝ်ပဵၼ်ထႆးၼႆႉ မၼ်းၵေႃႈ တေဢမ်ႇၵဵဝ်ႇၶွင်ႈၶဝ်ၼႆလႄႈ ၸွမ်ၽူၼ်းပေႃး ၽိပုၼ်းသူင်ၶရၢမ်း ၼေႃႈ ပဵၼ်ၸွမ်ၽွင်းလူင် ၸင်ႇမႃးလႅၵ်ႈလၢႆႈၸိုဝ်ႈမိူင်းသယၢမ်း ပဵၼ်မိူင်းထႆးမႃး မိူဝ်ႈ 1939 ၼေႃႈ။ ပၢႆသေၼၼ်ႉၵေႃႈ မၼ်းၵေႃႈ တင်ႈတႄႇၼၼ်ႉမႃးၵေႃႈ ပႆ ၾရင်ႇ ဢင်းၵိတ်ႉၶဝ် ၼႃႈၽိူၵ်ႇၶဝ်ၸိူဝ်းၼၼ်ႉၵေႃႈ ႁွင်ႉဝႃႈ တင်ႈၸိုဝ်ႈ ထႆးလႅၼ်း ထႆးလႅၼ်း ထႆးလႅၼ်းၼႆႉ ပဵၼ်ၵေႃႈပဵၼ် ဢဝ်ပဵၼ်ၽႃႇသႃႇၶွင်ပိူၼ်ႈ ပဵၼ်တၢႆတူဝ်ၵႂႃႇၼၼ်ႉ။ ဢေႃႈၶႃႈ။ မိူၼ်ၼင်ႇ ဢမေႇရိၵႃႇဝႃႈ တီႈမိူင်းထႆး မိူင်းသယၢမ်းၼႆႉ လႄႈ ၸိူင်ႉၼၼ် မၼ်းၵေႃႈပဵၼ်မႃးၸိူင်ႉၼၼ် ၵေႃႈပိူဝ်ႈလၢႆလၢႆၶေႃႈ လၢႆလၢႆၾၢႆႇၵေႃႈ ၵူၺ်းၵႃႈ ဢၼ်ၼိုင်ႈၵေႃႈ မႃးထဵင်ၵၼ်ယူႇဝႃႈ တင်းၽူႈလူင်ႉလႅၼ်ႇပိုၼ်းၶဝ် ၽူႈလူင်ႉလႅၼ်ႇပၢႆးၵၢၼ်မိူင်းၶဝ်ၸိူင်ႉၼႆ တႆးၼႆႉ တင်းထႆးၼႆႉ မၼ်းၵဵဝ်ႇသင်ၵၼ် တႆးလႄႈထႆးၼႆႉ မၼ်းၵဵဝ်ႇသင်ၵၼ်ၼႆ ဢၼ်ႁဝ်းဝႃႈ တႆးလုၵ်ႉတီႈမွင်ႇၵူဝ်းလီးယႃးဝႃႈ လုၵ်ႉတီႈလႂ် ဢၼ်တႆးမႃးဝႃႈ ၵူၺ်းၵႃႈ ထႆးၶဝ်သမ်ႉ မၢင်ၸိူဝ်းၵေႃႈ ယွမ်းႁပ်ႉယူႇဝႃႈ တႆးလုၵ်ႉတီႈလႂ် ဢၼ်တႆးမႃး လုၵ်ႉတီႈမွင်ႇၵူဝ်းလီးယႃးမႃး။ ၵူၺ်းၵႃႈ မၢင်ၸိူဝ်းၵေႃႈ ဢမ်ႇယွမ်းႁပ်ႉဝႃႈ ထႆးၼႆႉ လုၵ်ႉတီႈပုၼ်ႉမႃး၊ ထႆးၼႆႉ တိုၵ်ႉၵိူတ်ႇတိုၵ်ႉပဵၼ်မႃးတီႈၼႆႈ မီးမႃးပိုၼ်း 2-3 ႁဵင်ပီယဝ်ႉ။ ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၽႂ်ဢမ်ႇႁၼ်ၼႃႇ မိူဝ်ႈပူၼ်ႉမႃး ႁူဝ်ႁဵင်ပီ ႁူဝ်ပၢၵ်ႇပီ ၸိူင်ႉၼၼ် ၽႂ်ဢမ်ႇႁၼ်လႄႈ ၸင်ႇဝႃႈ မိူဝ်ႈႁူဝ်ပၢၵ်ႇပီ ယင်းတေတၼ်းမီးႁၢင်ႈမီးၽၢင် မိူဝ်ႈႁူဝ်ႁဵင်ပီဝႃႈ မၼ်းမီးၶႅပ်းႁၢင်ႈယင်းၼၼ်ႉ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈထဵင်ၵၼ်ဝႃႈ ဢမ်ႇယဝ်ႉဢမ်ႇတူဝ်ႈ တေႃႇထိုင်ဝၼ်းမိူဝ်ႈၼႆႉ။ ပေႃးဝႃႈ ဢၼ်ၸပ်းၾၢႆႇၼႆၵေႃႈ မၼ်းၵေႃႈတေဝႃႈ ယူႇၽၢႆႇၼၼ်ႉ၊ ပေႃးဝႃႈ ဢၼ်ၸပ်းၾၢႆႇၼႆ မၼ်းၵေႃႈတေယူႇၽၢႆႇၼႆႉ၊ ဢမ်ႇယွမ်းႁပ်ႉၼႆ တေယူႇၽၢႆႇ၊ ဢၼ်ယွမ်းႁပ်ႉၼႆ တေယူႇၽၢႆႇ။ ၵွပ်ႈပိူဝ်ႈဝႃႈ ပိုၼ်းၼႆႉ ၵၢၼ်လဵပ်ႈႁဵၼ်း ဢၼ်ဝႃႈမၼ်းတႆႇႁႃငိူၼ်ႈမၼ်းၼႃႇ မိူၼ်ၸိူင်ႉ မႆလေႃႉၼိုင်ႈဢၼ်ၼႃႇ မႆလေႃႉၵေႃႈ တိုဝ်ႉသဵၼ်ႈယၢဝ်းလႄႈ ႁဝ်းၵေႃႈၶႂ်ႈသၢဝ်း သၢဝ်း သၢဝ်းၵႂႃႇၸွမ်းဝႃႈ။ ၵူၺ်းၵႃႈ ပေႃးမႃးတူၺ်းပိုၼ်းလၢႆဢၼ်ၼႆႉ မိူၼ်ၸိူင်ႉ ဢၼ်ထႆးယၢမ်ႈႁဵတ်းၼင်ဝႆႉဝႃႈ ဢၼ်ႁဝ်းဝႃႈ ဢၼ်ႁဝ်းယၢမ်ႈငိၼ်းၵႂၢမ်း ၸွမ်ၸၢႆးၸၢႆးၶမ်း လဵၵ်ႉတႅမ်ႈဝႆႉဝႃႈ တႆးႁူၵ်းမိူင်းၶိူဝ်းယႂ်ႇ။ ဢေႃႈၶႃႈ။ တႆးႁူၵ်းမိူင်းၶိူဝ်းယႂ်ႇ မၼ်းယူႇၼႂ်းၽႅၼ်ႇလိၼ်မိူင်းၶႄႇၵႂႃႇတေႃႈလဵဝ်လႄႈ မိူဝ်ႈၽွင်းၼၼ်ႉၼႆႉ ပဵၼ်မိူင်းတႆးၼႃႇ တႆးႁူၵ်းမိူင်းၶိူဝ်းယႂ်ႇ။ ၵမ်းၼႆႉ ထႆးယင်းတႅမ်ႈပိုၼ်းမၼ်းဝႃႈ ႁဵတ်းထၢႆႇၼင် ႁဵတ်းလိူင်ႈဝႆႉဝႃႈ ထႆးထိင်းၽႅၼ်ႇလိၼ် ထႆးထိင်းၽႅၼ်ႇလိၼ်ၼႆႉ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းၼၼ်ႉ မၼ်းၵေႃႈတေမီးၽႅၼ်ႇသီႇတီႇၼၼ်ႉၼေႃႈ ဢၼ်ပဵၼ်ၼင်ဝႃႈ တႄႇလဵဝ်ၼႆႉ မၼ်းႁႃယၢပ်ႇၼေႃႈ။ ၵမ်းၼႆႉ ဢၼ်ထႅင်ႈ မီးပပ်ႉလိၵ်ႈ ဢၼ်ၶဝ်တႅမ်ႈဝႆႉဝႃႈ ไทยทิ้งแผ่นดิน ၼႆႉၵေႃႈ ယင်းၼၼ်ႉ ႁႃဢၢၼ်ႇတူၺ်းၵေႃႈလႆႈၼေႃႈ။ မၢင်ၸိူဝ်း မၼ်းၵေႃႈပဵၼ် မိူဝ်ႈၽွင်းၼၼ်ႉၼႆႉ ႁဝ်းၵေႃႈယူႇတင်းႁူမ်ႈၵၼ်တင်းၶႄႇ ယူႇႁူမ်ႈၵၼ် ၸႂ်ႈ ယူႇသုၼ်သၢၼ်လွင်ႈလႄးၵၼ် မိူင်းၶႄႇ မိူင်းတႆး မိူင်းတႆး မိူင်းၶႄႇၼႆႉ မၼ်းၸပ်းၵၼ် ဝၼ်းၼၼ်ႉ မၼ်းၼႆႉၼႆႉ ဢၼ်ဝႃႈ တႆးႁူၵ်းမိူင်းၶိူဝ်းယႂ်ႇ တေႃႇထိုင်ပိူဝ်ႈ ပေႃးလူမ်ႉလႅဝ်တင်းမူတ်းၼႆႉၵေႃႈ ပိူဝ်ႈသင်ၼႆ မၼ်းၵေႃႈ ပေႃးမႃးတူၺ်းပိုၼ်းမၼ်း ဢၼ်ၼၼ်ႉၼႆႉ မၼ်းပဵၼ်ပိုၼ်းၶွင်တႆးႁဝ်းတႄႉတႄႉယဝ်ႉ။ ၵူၺ်းၵႃႈ ထႆးၵေႃႈ သမ်ႉမႃးတႅမ်ႈၸိူင်ႉၼၼ်ၼေႃႈ။ ၵူၺ်းၵႃႈ မၢင်ၸိူဝ်းၵေႃႈ ၶဝ်ဢမ်ႇယွမ်းႁပ်ႉဝႃႈ ပိုၼ်းၼႆႉ ပဵၼ်ၶွင် ပဵၼ်ထႆး။ ထႆးဢမ်ႇၸႂ်ႈ ၵူၼ်းထႆးၼႆႉ ဢမ်ႇၸႂ်ႈဝႃႈ လုၵ်ႉတီႈလႂ်ဢၼ်လႂ်မႃး၊ ဢမ်ႇၸႂ်ႈလုၵ်ႉတီႈ မွင်ႇၵူဝ်ႇလီးယႃးမႃး။ ၵေႃႈၸိူင်ႉၼၼ်ၵေႃႈ ပိုၼ်းၼၼ်ႉဝႃႈ မၼ်းၵေႃႈပဵၼ်ၵၢၼ်ထဵင်ၵၼ်ဢၼ်ၼိုင်ႈၼေႃႈ။ ၽႂ်ၵေႃႈ ၽႂ်ႁူဝ်ႁဵင်ပီ ၽႂ်ဢမ်ႇၵႂႃႇႁၼ်ၼၼ်ႉတႄႉၼၼ်ႉၼႃႇ။ ဢေႃႈၶႃႈ။ မၼ်းမၢင်ဢၼ်ၵေႃႈ ၶႂ်ႈၸွမ်းႁႂ်ႈလႆႈလၢမ်းဢဝ်ၽွင်ႈဢေႃႈ၊ ၶႂ်ႈၸွမ်းဢဝ်လႆႈႁႃလၵ်းထၢၼ်မၼ်းတႄႉၼႆ ႁဵင်ပီၼႆႉ မၼ်းၸၢင်ႈငၢႆႈငၢႆႈ တေႁၼ်လၵ်းထၢၼ်မၼ်းၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်ႈတႄႉၶႃႈၼေႃႈ။ မိူၼ်ၼင်ႇ ၼႂ်းပိုၼ်းတႆးႁဝ်းၶႃႈ ၸိူဝ်းၼႆႉၵေႃႈ မၼ်းၵေႃႈယင်းပိူင်ႈၵၼ်ၶႃႈၼေႃႈ ဢၼ်တီႈ ၵေႃႉၼိုင်ႈလႄႈၵေႃႉၼိုင်ႈတႅမ်ႈၼၼ်ႉၶႃႈၼႃႇ။ ဢေႃႈၶႃႈ မိူၼ်ဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ဢၼ်တီႈႁဝ်းၶႃႈၵေႃႈ ၶိုၼ်းမႃးထိုင်တၢင်းလွင်ႈၼႆႉၶႃႈၼေႃႈ။ မိူၼ်ႁူဝ်ပဝ်ႈၶႃႈလၢတ်ႈၵႂႃႇမိူဝ်ႈၵႆႈ ၸႃးၽႅၼ်ႉၼႆႉ မၼ်းၵေႃႈမီးၵူႈမိူင်း ဢမ်ႇၸႂ်ႈဝႃႈမိူင်းႁဝ်းၵူၺ်းၶႃႈၼေႃႈ လႆႈဝႃႈမီးၵူႈတီႈယဝ်ႉၶႃႈ။ ၼမ်လႆႈဢေႇၶႃႈၼေႃႈ။ ဢၼ်ၼႆႉၼႆႉ မၢင်ၸိူဝ်း မိူၼ်ၸိူင်ႉၼႂ်းမိူင်းႁဝ်းၶႃႈၵေႃႈ ၵူၼ်းၼုမ်ႇၵမ်ႈၼမ်ၵေႃႈ တေၵႂႃႇႁဵတ်းၵၢၼ်ၼၼ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ မၢင်ၸိူဝ်းၵေႃႈဝႃႈ တေႁဵတ်းႁိုဝ် ဢွၼ်ၵၼ်ၵႄႈလိတ်ႈ ႁႃတၢင်းဢွၵ်ႇ ၼင်ႇႁိုဝ်ၵူၼ်းၼုမ်ႇႁဝ်းၶႃႈ တေဢမ်ႇၵႂႃႇၵဵဝ်ႇၶွင်ႈၸွမ်းၸိူဝ်းၼၼ်ႉ ၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၼႂ်းလူၵ်ႈၼႆႉ မၼ်းပဵၼ်ပၼ်ႁႃယႂ်ႇဢၼ်ၼိုင်ႈၼႃႇၼေႃႈ ၵဵဝ်ႇလူၺ်ႈ သၵႅမ်ႇမႃႇဝႃႈ ၶေႃးသႅၼ်ႇတိူဝ်ႇဝႃႈ ၸိူဝ်းၼႆႉ မၼ်းပဵၼ်ပၼ်ႁႃယႂ်ႇ မၼ်းတူဝ်ႈလူၵ်ႈဢဝ်ဢႃႈ မၼ်းၸႂ်ႈ လႅၼ်လိၼ်ၼႂ်း တႆး ၶႄႇ ထႆး ၵမ်ႇပူးၶျႃး ထႆး မၢၼ်ႈ ၸိူဝ်းၼႆႉ ၵွမ်ႉၵၼ်ၼႆႉ ဝႆႉဢမ်ႇၵႃးၼႃႇၼေႃႈ။ မၼ်းၵေႃႈပဵၼ်ၵႂႃႇတူဝ်ႈလူၵ်ႈၵေႃႈ မီးၵႂႃႇတူဝ်ႈလူၵ်ႈၵေႃႈ တေႃႇထိုင်ပေႃး ဝႃႈ မိူင်းထႆးၼႆႉ ပဵၼ်လိူင်ႈပဵၼ်လၢဝ်းတႄႉတႄႉၼေႃႈ။ ၵေႃႈ ဢီႈသင်ၼႆ မိူၼ်ၼင်ႇ တၢင်းၵၢၼ်လုၵ်ႉၽိုၼ်ႉဝႃႈ ၵၢၼ်ႁႃငိုၼ်းၽိတ်းၵူတ်းမၢႆၼႆႉ မၼ်းၵေႃႈလႆႈငိုၼ်းငၢႆႈ လႆႈငိုၼ်းၼမ် လႆႈငိုၼ်းဝႆးၼၼ်ႉၼႃႇ ပေႃးၽိတ်းၵူတ်းမၢႆ။ မိူၼ်ၼင်ႇ တၢင်းမျႃႉဝတီႇဝႃႈ မိူဝ်ႈတၢင်းၼႆႉ မိူဝ်ႈပၢၼ်သိုၵ်းၵူႈပွၵ်ႈပွၵ်ႈၼႆႉ ယႃႈၽိၼ်ႇၼၼ်ႉၼႃႇ ဢဝ်ယႃႈၽိၼ်ႇၼႆႉ ႁဵတ်းၶိူင်ႈမိုဝ်းပဵၼ်ၵၢၼ်ၵႃႉ ႁႂ်ႈလႆႈမႃးလႅၵ်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း။ မိူဝ်ႈလဵဝ် တေႃႈလဵဝ်ၼႆႉ မၼ်းၵေႃႈ ယႃႈၽိၼ်ႇၼႆႉၵေႃႈ ႁၢႆၵႂႃႇၵေႃႈ ၽွင်ႈၵႂႃႇၼေႃႈ။ ႁဝ်းဝႃႈ ဢၼ်ၽုၵ်ႇ တီႈၽုၵ်ႇဝႆႉယၢင်ႇၼႆႉ မၼ်းၸိူဝ်းၼႆႉ မၼ်းၵေႃႈ ယွမ်းလူင်းၵႂႃႇၽွင်ႈဢေႃႈ။ ၵမ်းၼႆႉ မႃးပဵၼ် သၵႅမ်ႇမႃႇ ယဝ်ႉၵေႃႈ ၶေႃးသႅၼ်ႇတိူဝ်ႇ ၸိူဝ်းၼႆႉၵေႃႈ မၼ်းတေဢွၵ်ႇမႃးတီႈ ၼႂ်းမိူင်းၶႄႇ မိူၼ်ၼင်ႇ ၶူဝ်ႇဝိတ်ႉၼႃႇ တေမႃးတီႈၼႂ်းမိူင်းၶႄႇလႄႈ မၼ်းၵေႃႈ ပေႃးဝႃႈ ၶူဝ်ႇဝိတ်ႉၼႆႉၵေႃႈ ၵမ်းၼႆႉ ၵူၼ်းႁဵတ်းၵၢၼ်ႁဵတ်းငၢၼ်းၼႆႉၵေႃႈ ဢမ်ႇလႆႈၵႂႃႇၶွၼ်ႈတုမ်ၵၼ်တီႈႁူင်းငၢၼ်း ဢမ်ႇလႆႈၵႂႃႇၶွၼ်ႈတုမ်ၵၼ်တီႈၶွမ်ႇပၼီႇ ဢမ်ႇလႆႈၵႂႃႇၶွၼ်ႈတုမ်ၵၼ်တီႈပေႃႇရိသတ်းႁႂ်ႈလႄႈ မၼ်းၵေႃႈ ႁႂ်ႈႁဵတ်းတီႈႁိူၼ်းၽႂ်ႁိူၼ်းမၼ်းႁႂ်ႈလႄႈ သူင်ႇပၼ် ႁၢႆးငၢၼ်းပၼ် လႄႈ ၸိူဝ်းၼႆႉ သူင်ႇၶွင်ၼႆႉၵေႃႈ မီးၵူၼ်းႁပ်ႉၵိၼ်ၸၢင်ႈသူင်ႇဝႆႉၼေႃႈ။ ဢၼ်ၵူၼ်းႁဵတ်းၵေႃႈ ႁဵတ်းတီႈႁိူၼ်း ႁဵတ်းတီႈႁွင်ႈ ႁဵတ်းတီႈလုမ်း ႁဵတ်းတီႈႁူင်းငၢၼ်း ဢီႈသင်ၵေႃႈ ၸိူဝ်းၼႆႉၵေႃႈ ၵူၼ်းသူင်ႇၵေႃႈသူင်ႇ ႁဵတ်းၼၼ်လႄႈ ၵမ်းၼႆႉ ၵၢၼ်လွၵ်ႇလႅၼ်ၵၼ်ၵေႃႈ မႃးၸွမ်းၵၢၼ်ၸႂ်ႉဢိၼ်ႇထႃႇၼႅတ်ႉၼမ်မႃး ၵၢၼ်ၸႂ်ႉဢွၼ်ႇလၢႆးၼမ်ၶိုၼ်ႈမႃး။ ပေႃးဝႃႈယူႇႁိူၼ်းၼႆႉ ႁဵတ်းၵၢၼ်ၼႆႉၵေႃႈ ၵၢၼ်ၸႂ်ႉဢွၼ်ႇလၢႆးၼၼ်ႉၼႃႇ ၵူႈပွၵ်ႈ မိူၼ်ၼႂ်းမိူင်းတႆးႁဝ်းၼႆႉၵေႃႈ ႁူႉယူႇႁၼ်ယူႇၼၼ်ႉဝႃႈ မၼ်းၵႂႃႇတီႈၼႅတ်ႉမၼ်းလီဝႃႈ ၼႅတ်ႉမၼ်း လၢႆးမၼ်းလီဝႃႈ ၼႆၸိူင်ႉၼၼ်။ ပေႃးဝႃႈလၢႆးမၼ်းလီၼႆ ၵမ်းၼႆႉၵေႃႈ ၵၢၼ်ၼႆႉ မၼ်းၵေႃႈၶၢတ်ႇပုတ်းၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၵူႈပွၵ်ႈၼႆႉ ဢမ်ႇမီးၸိူင်ႉၼၼ်ၵေႃႈ မၼ်းပဵၼ်သင် ၽႂ်ၵေႃႈဢမ်ႇတုၵ်ႉႁႃဝႃႈ ႁဝ်းဢမ်ႇမီးထူဝ်းရသပ်း ႁဝ်းဢမ်ႇမီးမိုဝ်းထိုဝ်ၼႆ ၵေႃႈဢမ်ႇတုၵ်ႉႁႃမၼ်းၼႆ ပွၵ်ႈ ဢမ်ႇမီးမိုဝ်းထိုဝ် ယႃႇပေယူႇလႆႈ ယူႇဢမ်ႇလႆႈၼႆၼႆႉ ႁဝ်းၵေႃႈဢမ်ႇပႆႇဝူၼ်ႉၼႆ ပွၵ်ႈ ၽိူဝ်ႇထိုင်မႃးမိူဝ်ႈၼႆႉၼႆႉ လိုမ်းဢဝ်ၵပဝ်ႇ ထူင်ငိုၼ်းဢွၵ်ႇႁိူၼ်းမႃးၵေႃႈ ဢမ်ႇပဵၼ်ၵႃႈႁိုဝ် ပေႃးလိုမ်းဢဝ်ထူဝ်းရသပ်းမႃးၼႆ ၼႅတ်ႉ ၼႅတ်ႉပွၵ်ႈၵမ်းလဵဝ်။ ဢူဝ်ႇၶေႇ ႁဵတ်းသင်ၼႆ ၵူႈလွင်ႈလွင်ႈ ၵူႈဢၼ်ဢၼ်ၵေႃႈ မီးၼႂ်းၾူၼ်းၼႃႇ ၼႂ်းထူဝ်းရသပ်းၶွင်ႁဝ်းဝႆႉမူတ်း ႁဝ်းမၢႆဝႆႉ တွင်းဝႆႉတီႈၼၼ်ႈၼၼ်ႉဢေႃႈ။ ဢမ်ႇၵွမ်ႉၵၢၼ်ၼၼ်ႉၵူၺ်း ငိုၼ်းႁဝ်း မီးၼမ်မီးၵႄႇၵေႃႈ ပႅင်ႉၵေႃႈ ယူႇၼႂ်းထူဝ်းရသပ်းၶွင်ႁဝ်းၼၼ်ႉမူတ်းဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸႂ်ႉၸၢႆႇငိုၼ်းဝႃႈ ၵၢၼ်သိုဝ်ႉ ၸိူဝ်းၼႆႉ ငိုၼ်းတႄႉတႄႉ ငိုၼ်းသူတ်းၵႂႃႇၼႃႇ မီးၵေႃႈ မၼ်းပေႃးမီးထူဝ်းရသပ်းမူတ်းၼႆၵေႃႈ မၼ်းၵေႃႈၸႂ်ႉလႆႈၼၼ်ႉၼႃႇ။ ပေႃးႁဝ်းယင်းမီးငိုၼ်းၼႂ်းပႅင်ႉ ၼႂ်းယေးငိုၼ်းယူႇ ၼႂ်းထၼႃးၶၢၼ်းယူႇၼႆ မၼ်းၵေႃႈၸႂ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ၵၢပ်ႈပၢၼ်မၼ်းၶိုၼ်ႈယႂ်ႇၵႂႃႇ ၵူၼ်းႁဝ်းၵေႃႈ မၼ်းၵေႃႈမိူၼ်ၼင်ႇဝႃႈ ၵၢၼ်ႁႃလၢႆးငိုၼ်းငၢႆႈငၢႆႈလႄႈ ၽိတ်းၵူတ်းမၢႆၼႃႇ မၼ်းၵေႃႈၼမ်ၶိုၼ်ႈမႃး။ ၵမ်ႈၼမ်ၼႆႉ ဢၼ်ပေႃးၸႂ် ပဵင်းၸႂ် ထုၵ်ႇၸႂ်လႄႈ ၵႂႃႇႁဵတ်းၼႆႉၵေႃႈ မီးယူႇ ၵမ်းဢေႇၵႂႃႇ။ ၵူၺ်းၵႃႈ ပေႃးယဝ်ႉၵေႃႈ မၼ်းထုၵ်ႇလွၵ်ႇထုၵ်ႇလႅၼ်ၵႂႃႇၼႃႇ။ မႃးလႄႈ တီႈႁဝ်းႁဵတ်းၵၢၼ် ႁဝ်းၶႂ်ႈလႆႈၵူၼ်း ပၼ်လိူၼ်ၵႃႈၼႆႉၵႃႈၼႆႉ ဢဝ် တင်းတီႈမီးၵၢၼ်ၼႆႉ ၵမ်းၼႆႉ လိူၼ်ၵႃႈၼႆႉၵေႃႈ ၵႄႈၼႃႇလူးၼေႃႈ။ ၵမ်းၼႆႉ ပဵၼ်ႁူဝ်မိုၼ်ႇထႅင်ႈ ႁဵတ်းဢၼ်ၼႆႉ ပေႃးႁဵတ်း ပေႃးၵႂႃႇႁဵတ်းယဝ်ႉၼႆ ၵမ်းၼႆႉ ၶဝ်ဢမ်ႇပၼ်ႁၼ်ၼႃႈၽႃႉၼႃႈမိူင်းဝႃႈ တေယူႇၼႂ်းႁွင်ႈၼႆၵေႃႈ ၸႂ်ႉႁဵတ်းၵၢၼ်ၵႃႈၼႆႉ ႁူႉၸၵ်းၽႂ်ဝႃႈ ၸႂ်ႉႁႃပိူဝ်းထူဝ်းသပ်းပိူၼ်ႈဝႃႈ ၸႂ်ႉႁႃမၢႆၾူၼ်းပိူၼ်ႈဝႃႈ ၸိူင်ႉၼႆ။ ပေႃးႁႃလႆႈမႃး ၸႂ်ႉတိတ်းတေႃႇဝႃႈ ၸိူင်ႉၼၼ် ႁႂ်ႈလွၵ်ႇၵၼ် ႁႂ်ႈလွၵ်ႇဢဝ်လႅၼ်ဢဝ် ၸိူင်ႉၼၼ်။ မၼ်းၵေႃႈပဵၼ်ၵၢၼ်ၸႂ်ႉလႄႈ บังคับၵၼ် တဵၵ်းတဵင်ၵၼ်ၼႆလႄႈ ႁဵတ်းၵၼ်မႃး။ ပေႃးယဝ်ႉၵေႃႈ သူၼ်းဢဝ်ၵူၼ်းမႃးႁဵတ်းၵၢၼ်ၸွမ်း ယဝ်ႉၵေႃႈ လႅၼ်ဢဝ်ငိုၼ်းပိူၼ်ႈ ၸိူင်ႉၼႆ။ ၵူၼ်းမႃးႁဵတ်းၵၢၼ်ၵေႃႈ ၵမ်းၼႆႉ မၼ်းလႆႈမႃးၸွႆႈၶဝ်လႅၼ်ၼၼ်ႉၼႃႇ မႃးၸွႆႈၶဝ်ပႅတ်ႈၸိူင်ႉၼႆ။ ၵမ်းၼႆႉ ပေႃးဝႃႈပွႆႇဢွၵ်ႇမႃးၼႆၵေႃႈ ၵူၼ်းၼၼ်ႉၵေႃႈ ပိူၼ်ႈတေမႃးလၢတ်ႈၼႄ ပိူၼ်ႈတေႁူႉလိူင်ႈၶဝ်ၼႆၵေႃႈ ပေႃးၸိူင်ႉၼႆ ၵူၼ်းၼၼ်ႉ ၶဝ်တေဢမ်ႇပၼ်ပွႆႇ ႁႃတၢင်းပွႆႇမၼ်းငၢႆႈ။ လိူဝ်သေဝႃႈ မၢင်ထီႈ မၢင်ၵေႃႉၵေႃႈ ပေႃးထုပ်ႉထုပ်ႉ ပေႃးတၢႆၵေႃႈမီး၊ မၢင်ၵေႃႉၵေႃႈ ဢဝ်တၢႆၵၼ်ၵေႃႈ ငၢႆႈငၢႆႈၵူၺ်း။ ၵွပ်ႈပိူဝ်ႈဝႃႈ မၼ်းမီးၵူတ်းမၢႆသင် ႁွင်ႉႁပ်ႉသင် သေၸိူဝ်ႉသေပိူင်။ ၵွပ်ႈပိူဝ်ႈၼၼ်လႄႈ ၶႂ်ႈၾၢင်ႉထိုင်ၵူၼ်း ဢၼ်ၵူၼ်းၼုမ်ႇႁဝ်း ဢၼ်မီးၼမ်ႉၵတ်ႉ ဢၼ်ႁူႉလွင်ႈ IT ဢၼ်ႁူႉလွင်ႈမေႃၸႂ်ႉဢွၼ်ႇလၢႆးလီလီ ၸိူဝ်းၼၼ်ႉၼႃႇ ယႃႇပေၵႂႃႇယုမ်ႇၽိတ်းယုမ်ႇပိူင်ႈဝႃႈ။ ၵူၺ်းၵႃႈ ၸွမ်းမိူင်းႁဝ်းၸိူဝ်းၼႆႉ မၼ်းၵေႃႈမီးၼမ် ၵူၺ်းမိူၼ်ၸိူင်ႉၶၢဝ်ႇဢွၵ်ႇႁူၵူႈဝၼ်းၼၼ်ႉၼႃႇ။ ဢေႃႈ ပီႈၼွင်ႉၶႃႈ တေလႆႈႁၼ် ဢၼ်တီႈလႆႈမၼ်ႈၸႂ် AA ပဵၼ်ႁူဝ်ႁဵင်မၼ်း။ ၸႂ်ႈၶႃႈ ဢေႃႈ။ မၼ်းၸႂ်ႈဝႃႈ 50 ၵေႃႉ 20 ၵေႃႉ မၼ်းၸႂ်ႈ ၵေႃႈပိူဝ်ႈၸိူင်ႉၼၼ်လႄႈ ၵဝ်ႈၵၢင်ႉၼႆႉ တီႉၺွပ်းပၼ်ၶႄႇ ၵူၼ်းၶႄႇ ဢၼ်မႃးႁဵတ်းဢွၼ်ႇလၢႆး ဢၼ်မႃးႁဵတ်း ၶႃႇသီႇၼူဝ်ႇ ၽိတ်းၵူတ်းမၢႆၸိူဝ်းၼႆႉလႄႈ တေႃႇထိုင်ၶဝ်လႆႈႁႅင်းတီႈၶႄႇလႄႈ ၶဝ်ၸင်ႇၶဝ်တိုၵ်းမႃးဢဝ် 1027 ၼႆႉ ပဵၼ်လၵ်းႁႂ်ႈလႄႈ ၽိုၼ်ႉမၢၼ်ႈမႃးၸိူဝ်းၼႆႉ။ ၵူၺ်းၵႃႈ ပေႃးဝႃႈဝၼ်းၼိုင်ႈမႃး ပေႃးဝႃႈၶႄႇဢမ်ႇၸွႆႈ မိူၼ်ၸိူင်ႉတဢၢင်းၶဝ်ၸိူဝ်းၼႆႉၵေႃႈ တေယၢပ်ႇၸႂ်ၼႃႇ။ ၵွပ်ႈပိူဝ်ႈဝႃႈ ၶႃႈ ဢီႈသင်ၵေႃႈ ႁဝ်းလႆႈထူၺ်ႈၸႂ်တီႈပိူၼ်ႈ ၶူႈလင်ပိူၼ်ႈၼႆ ပေႃးပိူၼ်ႈထူၺ်ႈၸႂ်ပၼ်ႁဝ်းၵေႃႈ ႁဝ်းၵေႃႈဢမ်ႇၸၢင်ႈႁၢႆၸႂ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼေႃႈ ၵူၼ်းၼုမ်ႇႁဝ်းၶႂ်ႈႁႂ်ႈၾၢင်ႉဝႃႈ ယႃႇပေထၢင်ႇယႂ်ႇဝႃႈ လႆႈငိုၼ်းငၢႆႈ လႆႈငိုၼ်းလီ လႆႈငိုၼ်းဝႆး။ ပေႃးႁဝ်းႁဵတ်းယဝ်ႉ မၼ်းၵေႃႈဢွၵ်ႇၶိုၼ်းလႆႈ မိူၼ်ၼင်ႇၵူၼ်းၵႃႉယႃႈၵေႃႈပွၵ်ႈဢႃႈ။ ဢေႃႈၶႃႈ။ ၵူၼ်းၵႃႉယႃႈၵေႃႈ ပေႃးလႆႈၶဝ်ႈၵႂႃႇၼႂ်းတူင်ႇဝူင်းၶဝ်ယဝ်ႉၼႆ လႆႈၵႃႉယႃႈၼႆ ၶဝ်ၵေႃႈဢမ်ႇပၼ်မၼ်းဢွၵ်ႇဢႃႈ။ ၵေႃႈႁဵတ်းပွၵ်ႈသွင်ပွၵ်ႈဝႆႉ ပေႃးၵေႃႈလႆႈငိုၼ်းၵေႃႈမီးငိုၼ်း ယဝ်ႉၵေႃႈပေႃးၼႆ မၼ်းပေႃးလႆႈ။ ၶဝ်တေမႃးၸႂ်ႉတီႈၼႆႈ ပေႃးဢမ်ႇႁဵတ်းပၼ်ၶဝ်ၼႆ ၶဝ်ၸွမ်းမႃးႁႃလိူင်ႈႁႃလၢဝ်းႁေၵေႃႈ ၵဵပ်းပႅတ်ႈႁႃႉၼႆ ၸိူင်ႉၼၼ်ၵေႃႈ မီးၵၼ်တင်းၼမ်ၼၼ်ႉၼႃႇ။ ယွၼ်ႉၼၼ်ၼႃႇ ဢၼ်ၼႆႉၵေႃႈမိူၼ်ၵၼ်။ ပေႃးဝႃႈၵူၼ်းဢၼ်ၶဝ်လႆႈငိုၼ်းယူႇၸိူင်ႉၼၼ် မၼ်းၸႂ်ႈလုၵ်ႈဢွၼ်ႇ မၼ်းပဵၼ်ၵူၼ်းလူင် ဢၼ်မီးၼႃႈမီးတႃ ဢၼ်မီးပဵၼ်မႃးတူဝ်ၵႄႇမႃးၽေးၸိူင်ႉၼႆ တေႃႇထိုင်ႁဝ်းၶႃႈၼႆႉၼၼ်ႉၼႃႇ တေႃႇထိုင်ပဵၼ်လူင်ႁူဝ်ၼႃႈလူင်ပွင်ၸိုင်ႈဢႃႈ တေႃႇထိုင်ဢၼ်ထုၵ်ႇၼႄး ၵမ်ႇပူးၶျႃးဝႃႈၸိူင်ႉၼႆ ငိုၼ်းလူင် ငိုၼ်းၵမ်ႇပူးၶျႃး ဢၼ်လႆႈမႃးၸႂ်ႉၼႂ်းလူင်ပွင်ၸိုင်ႈၼႆႉ 60% ၼႃႇ ၶဝ်ဝႃႈ ပဵၼ်ငိုၼ်းဢၼ်လႆႈမႃးတီႈၸၢၵ်ႇသၵႅမ်ႇမႃႇ။ ဢေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈယႃႇပေၵႂႃႇလူမ်ယုမ်ႇၵႂၢမ်းပိူၼ်ႈငၢႆႈငၢႆႈလႄႈ ႁႃငိုၼ်းငၢႆႈၼႃႇ ဝႆးၼႃႇ ၸိူင်ႉၼၼ် ဝႃႈၵၼ်ၼၼ်ႉၵူၺ်း ဢမ်ႇလႆႈၼၼ်ႉၵႂႃႇၼေႃႈ။ ပေႃႈမႄႈပီႈၼွင်ႉႁဝ်းၵေႃႈ တေလႆႈမႆႈၸႂ်ပဵၼ်ႁူင်ႇ ႁဝ်းႁဵတ်းၼမ်ႁဵတ်းၵႄႇလႆႈၼမ်လႆႈဢေႇၼႆၵေႃႈ မၼ်းယူႇတီႈ ဢၼ်ႁဝ်းလႆႈယူႇၸွမ်းပေႃႈမႄႈ ၸွႆႈပေႃႈၸွႆႈမႄႈၼၼ်ႉ လဵင်ႉပေႃႈလဵင်ႉမႄႈဢိတ်းဢွတ်းၼၼ်ႉၵေႃႈ ဝူၼ်ႉယဝ်ႉ။ ယႃႇပေၵႂႃႇထၢင်ႇ ယႃႇၶႂ်ႈလႆႈပဵၼ်ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉၵမ်းလဵဝ်ၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ဝႃႈၶႃႈၼေႃႈ လႆႈႁၼ်ၵႂႃႇႁဵတ်းၵၼ်ၵေႃႈၼမ်ၶႃႈၼေႃႈ။ မၢင်ၸိူဝ်းၵေႃႈ ယွၼ်ႉၸႂ်လေႃးၽ လႆႈဢဝ်ၶႃႈလႆႈထႅင်ႈၼၼ်ႉၶႃႈၼႃႇၼေႃႈ။ ထႅင်ႈပိူင်ၵေႃႈ မိူၼ်ႁူဝ်ပဝ်ႈၶႃႈဝႃႈ ပေႃးဝႃႈၵႂႃႇႁဵတ်းယဝ်ႉၼႆ တႃႇတေၶိုၼ်းဢဝ်ဢွၵ်ႇမႃးၼႆႉ မၼ်းငၢႆႈၶႃႈၼေႃႈ။ မိူၼ်ၼင်ႇမၼ်းၶႂ်ႈလႆႈငိုၼ်းငၢႆႈယဝ်ႉ မၢင်ၵေႃႉၵေႃႈၶႃႈၼေႃႈ လႆႈငိုၼ်းငၢႆႈ။ မၢင်တီႈၵေႃႈ ပေႃႈလဵင်ႉ မႄႈလဵင်ႉ ဢၼ်ၵႂႃႇႁဵတ်းၸွမ်းၼၼ်ႉ ပေႃးဝႃႈမႃးႁိူၼ်း ၶိုၼ်းမႃးႁွင်ႉႁႂ်ႈၵႂႃႇ ၸိူင်ႉၼႆၵေႃႈမီးၼၼ်ႉၶႃႈၼႃႇၼေႃႈ။ ၵေႃႈ ပေႃးဝႃႈဢမ်ႇပႆႇလႆႈၵဵဝ်ႇၶွင်ႈၸွမ်းၼႆတႄႉၵေႃႈ တေတိူဝ်းလီၼႆၼၼ်ႉၶႃႈ။ ယဝ်ႉၵေႃႈ မိူၼ်ၼင်ႇၵူႈၵေႃႉၵေႃႈဝႃႈၶႃႈၼေႃႈ ပၼ်ႁႃဢၼ်ၼႆႉ ဝၢႆးလင်ၼႆႉမႃး ၼႂ်းလၢႆလိူၼ်မႃးၼႆႉၶႃႈၼေႃႈ ဢမေႇရိၵၢၼ်ႇၵေႃႈ မိူင်းဢမေႇရိၵၢၼ်ႇၵေႃႈ ၽွတ်ႈၸုမ်းတႄႉတႄႉဝႃႈဝႃႈ တႃႇတေမႃးႁဵတ်းၵၢၼ်ၸွပ်ႇႁႃႉ ၵူတ်ႇထတ်းႁႃႉ ၽဵဝ်ႈမူၺ်ႉႁႃႉ ၸိူင်ႉၼႆၶႃႈၼေႃႈ။ မၢင်ၵေႃႉတႄႉၵေႃႈဝႃႈ ၼင်ႇႁဝ်းၶႃႈဝႃႈၵႂႃႇမိူဝ်ႈၵႆႈ မၼ်းပဵၼ်ပၼ်ႁႃဢၼ်တီႈၵဵဝ်ႇၶွင်ႈၸွမ်းလၢႆမိူင်းၼႂ်းလုမ်ႈၾႃႉၼၼ်ႉလႄႈ တႃႇဝႃႈႁႂ်ႈတေႁၢႆၵႂႃႇတႄႉၵေႃႈ လႅပ်ႈတေဢမ်ႇပဵၼ်လႆႈၼႆၶႃႈၼေႃႈ။ မိူၼ်ယႃႈၾိၼ်ႇၼၼ်ႉၼႃႇၼေႃႈ တေႃႇထိုင်မိူဝ်ႈလဵဝ်ၵေႃႈ မၼ်းၵေႃႈဢမ်ႇႁၢႆၼႃႇ။ မိူၼ်တင်းယႃႈၾိၼ်ႇလမ် ယႃႈၾိၼ်ႇလမ်ၼႆႉ မိူင်းတႆးၼႆႉ ဢုပ်ႇလွင်ႈယႃႈၵၼ်မီးတီႈ ၶႃႈ ၼႂ်းၵၢတ်ႇၼႆႉ ဢမ်ႇလၢတ်ႈထိုင်လွင်ႈၵႃႈၶၼ်ယႃႈၼႆႉ မီးတီႈ ပေႃးလၢတ်ႈထိုင်ၵႃႈၶၼ်ယႃႈၵေႃႈ တေလၢတ်ႈထိုင်တူဝ်ဢၢႆႈၵႃႈၶၼ်ငိုၼ်း တႅင်ႇၵႃႈၵဝ်ႇ ငိုၼ်းလဵၼ်ၵဝ်ႇ ၵူႈပွၵ်ႈ ၸင်ႇႁူႉ ၸင်ႇၼွင်ႉငိုၼ်းၶဝ် တေတၼ်းႁၼ် မၼ်းပဵၼ်တီႈငိုၼ်းဢင်းၵိတ်းၶဝ် ဢၼ်မႃးႁဵတ်းဢွၵ်ႇၸႂ်ႉၸၢႆႇတီႈၼႂ်းဢိၼ်းတီးယႃး မိူဝ်ႈၶဝ်မႃးၽွင်းငမ်းၼိူဝ်ဢိၼ်းတီးယႃးၼၼ်ႉ ငိုၼ်းဢၼ်ၼၼ်ႉ လဵၼ်ဢၼ်ၼၼ်ႉ ယင်းၸႂ်ႉမႃးထိုင်မိူင်းတႆးၼၼ်ႉၼႃႇ။ ၸိူဝ်းၼၼ်ႉ ပဵၼ်ငိုၼ်းဢၼ်သိုဝ်ႉယႃႈၵၼ် ၶၢႆယႃႈၵၼ်ၵူၺ်း။ ၵွပ်ႈပိူဝ်ႈဝႃႈ ငိုၼ်းၸိူဝ်းၼၼ်ႉ မၼ်းၼႆႉ ဢမ်ႇၸိူမ်ႈ ဢမ်ႇသိၵ်ႇ ဢမ်ႇႁၵ်း မၼ်းပဵၼ်လဵၼ် မၼ်းပဵၼ်တႅင်ႇၵႃႈၼႆႉၼႃႇ။ ၵွပ်ႈပိူဝ်ႈၼႆ ငိုၼ်းဢၼ်ၼၼ်ႉ ပဵၼ်ငိုၼ်းဢၼ်ၶိုၼ်ႈလူင်းၸွမ်းၵႃႈၶၼ်ယႃႈ။ မၢင်ပွၵ်ႈၵေႃႈ 1 လဵၼ်ၼႆႉ မိူဝ်ႈပၢၼ်ၼၼ်ႉလႆႈ 10 ဝၢတ်ႇဝႃႈ ၶိုၼ်ႈမႃး 50 တၢင်းဝႃႈ ၶဝ်သိုဝ်ႉၶၢႆၵၼ်ၵူႈဝၼ်းၼၼ်ႉၵေႃႈ ၵႃႈၶၼ်ငိုၼ်းၼၼ်ႉ မၼ်းၵေႃႈပဵၼ်ၸွမ်းၵႃႈၶၼ်ယႃႈၼႃႇ။ ၵေႃႈလႄႈ ပေႃးယႃႈလမ် ၶႂ်ႈႁိူမ်ႈ ႁၢႆၵႂႃႇၼႆၵေႃႈ ယႃႈၾိၼ်ႇၽိူၵ်ႇမႃးၶႃႈၼႃႇ။ ပေႃးယႃႈၾိၼ်ႇၽိူၵ်ႇၼႆႉ ၶဝ်ဝႃႈ ၼမ်ႇပႃႇ 4 ဝႃႈ ႁီႇရူဝ်ႇဢိၼ်းဝႃႈ ယၢင်ႇၸိူဝ်းၼၼ်ႉ။ ပေႃးဢၼ်ၼၼ်ႉမႃးၵေႃႈ ပေႃးဢၼ်ၼၼ်ႉယဝ်ႉၵေႃႈ မႃးထႅင်ႈ ဢၢႆႉဝႃႈၼေႃႈ ယႃႈၼမ်ႉၶႅင်။ ၵေႃႈၼႆ မၼ်းၵေႃႈမႃးလၢႆယၢင်ႇဢႃႈ ဢၼ်ၼၼ်ႉ ႁူႉၸၵ်းမီးတင်းၼမ်။ ၵွပ်ႈပိူဝ်ႈၸိုဝ်ႈမၼ်းၵေႃႈ ပႅၵ်ႇမႃး ၵမ်းၼႆႉၵေႃႈ ယႃႈမႃႉ ယႃႈမႃႉၵေႃႈ ဢၼ်ၼၼ်ႉ မၼ်းမီးၵၼ်ၼၼ်ႉ မီးၵၼ်ၼၼ်ႉၼႃႇ။ ပေႃးယႃႈမႃႉၵေႃႈၼႆ မႃး ၶေႃးသႅၼ်ႇတိူဝ်ႇ ၶေႃးသႅၼ်ႇတိူဝ်ႇ သၵႅမ်ႇမႃႇ ၸိူဝ်းၼၼ်ႉ ၸၢမ်ႇမႃးၸွမ်းၸိူင်ႉၼႆ။ ၽူႈဝႃႈလင်ၼႆႉ တေမီးယၢင်ႇမႃးထႅင်ႈ။ ဢၼ်ၼႆႉမၼ်းပဵၼ်ၵၢၼ်ဢၼ်ႁႃငိုၼ်းငၢႆႈလႄႈ ၵၢၼ်ၽိတ်းၵူတ်းမၢႆ ၵၢၼ်ၽိတ်းၵူတ်းမၢႆ ဢမ်ႇဝႃႈမိူင်းလႂ်ၵေႃႈ မၼ်းၽိတ်းၵူတ်းမၢႆ။ ယဝ်ႉၵေႃႈ ၵၢၼ်ႁႃငိုၼ်းငၢႆႈၼႆႉၵေႃႈ ယူႇၵႃႈလႂ်ၵေႃႈ တိုၼ်းႁႃငၢႆႈ ၵူၺ်းၵႃႈ ပေႃးႁတ်းႁဵတ်း ယဝ်ႉၵေႃႈ ပေႃးႁဵတ်းယဝ်ႉၵေႃႈ ဢမ်ႇၵိုတ်းလႆႈ။ ဢေႃႈၶႃႈ။ ပေႃးမၢင်ၵေႃႉၵေႃႈ ယင်းပႆႇတၼ်းမၢၵ်ႈ မၼ်းမီးတင်း ပႆႇတၼ်းရူၺ်းၵေႃႈ ပေႃးတၢႆၵွၼ်ႇၵေႃႈမီး။ ၵူၺ်းၵႃႈ ဢၼ်ၸိူဝ်းၼႆႉမၼ်း ပေႃးဢၼ်တိတ်းၶုၵ်း တိတ်းၶွၵ်ႈ ထုၵ်ႇၶင်ၸိူဝ်းၼႆႉၵေႃႈ ၼပ်ႉႁူဝ် 10 ပီၼၼ်ႉၼႃႇ တီႈႁဵၼ်းၵေႃႈ 25 ပီၼၼ်ႉၼႃႇ ပေႃးမိူင်းထႆးၵေႃႈ ပွၵ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ဢၼ်ၽိတ်းၵူတ်းမၢႆၼႆႉ ဢေႃႈ မိူၼ်ၼင်ႇ ၶေႃးသႅၼ်ႇတိူဝ်ႇဝႃႈ သၵႅမ်ႇမႃႇဝႃႈ ၸိူင်ႉၼၼ်ၵေႃႈ မိူၼ်ၵၼ်။ မိူဝ်ႈလဵဝ်ၼႆႉ ပေႃးဝႃႈ လုၵ်ႉၵႃႈၼၼ်ႉမႃးၼႆႉ မိူၼ်ၼင်ႇၶႄႇမႃးၺွပ်းဢဝ်တင်း ဢၼ်ထႆးဢဝ်သူင်ႇပၼ်ၵႂႃႇ ဢၼ်တီႈမႃးတၢင်းမႄႈသွတ်ႇၼႆႉ ဢဝ်ၵႂႃႇႁႅမ်ပႅတ်ႈၵေႃႈ မီးတင်းၼမ်ဢႃႈ။ ၵွပ်ႈပိူဝ်ႈဝႃႈ ၶႄႇၵေႃႈ ၶဝ်ႁူႉဝႃႈ ၵူၼ်းၶဝ်ၼႆႉ ၵူၼ်းၶႄႇၼႆႉ ဢွၵ်ႇမႃးႁဵတ်းႁႃၵိၼ်ၽိတ်းၵူတ်းမၢႆ မိူင်းၼၼ်ႉမိူင်းၼႆႉၼႆ မိူင်းပိူၼ်ႈၼၼ်ႉၼႃႇၼေႃႈ။ ပႅၵ်ႉသမ်ႉဢမ်ႇႁတ်းႁဵတ်းၼႂ်းမိူင်းၶဝ် ၶဝ်ၵေႃႈၸွမ်းဢဝ်လိူင်ႈ ၸွမ်းၵႅတ်ႇၶႄ ၸွမ်းႁႄႉၵင်ႈ ၸွမ်းၺွပ်း ၸွမ်းတီႉလႄႈ ဢဝ်တၢႆၵေႃႈ မီးတင်းၼမ်။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းၼၼ်ႉၵေႃႈ ၵူဝ်းၵၢင်ႉၵေႃႈလီ တဢၢင်းၵေႃႈလီ ၶဝ်ၵေႃႈလႆႈႁႅင်းၸႂ် တီႈဢၼ်ၶႄႇပၼ်ႁႅင်းၶဝ်လႄႈ ၸွႆႈၽဵဝ်ႈၺွပ်း ဢၼ်ၼၼ်ႉလႄႈ မၼ်းၵေႃႈတေပဵၼ် ၵဵဝ်ႇၵပ်းလွင်ႈၶႃႇသီႇၼူဝ်ႇ ၵမ်ႈၼမ်ၵႂႃႇၼေႃႈ။ ၶႃႇသီႇၼူဝ်ႇ ၽိတ်းၵူတ်းမၢႆၼႆႉ ပၢင်လွင်းၽိတ်းၵူတ်းမၢႆၼႆႉ။ ဢေႃႈၶႃႈ။ ၵမ်းၼႆႉ ၶေႃးသႅၼ်ႇတိူဝ်ႇ ၸိူဝ်းၼႆႉ မၼ်းၵေႃႈမႃးထိုင် ၵႂၢင်ႈၵႂႃႇတင်းလုၵ်ႈဢႃႈ။ ၼႂ်းပွတ်းဢေးသျႃးၼႆႉ မၼ်းၵေႃႈပဵၼ်လင်သုတ်းလႄႈ တေႃႇထိုင်ဢမေႇရိၵႃး ပေႃးၶဝ်ႈမႃး တေႃႇထိုင်တီႈယိုတ်းငိုၼ်းၵၼ် ၶူဝ်းၶွင်ၵၼ် ပဵၼ်ႁဵင်ႁဵင်လၢၼ်ႉ ပဵၼ်မိုၼ်ႇမိုၼ်ႇလၢၼ်ႉၵၼ်။ ၵေႃႈၼႆ ပွင်ႇဝႃႈ ႁဵတ်းယဝ်ႉမီးၵေႃႈ မၼ်းၵေႃႈဢမ်ႇလွတ်ႈတၢင်းၽိတ်းၼေႃႈ၊ ႁဵတ်းယဝ်ႉၵေႃႈ မၼ်းၵေႃႈဢမ်ႇလွတ်ႈတၢင်းတေပေႃးလႆႈ။ ၸိူင်ႉၼၼ် မၼ်းၸၢင်ႈလိူၵ်ႈလႆႈတၢင်း ပေႃးဝႃႈလႆႈၶဝ်ႈၵႂႃႇၼႂ်းမၼ်းယဝ်ႉၼႆ တေၸူမ်ၽင်ယူႇၼႂ်းၼၼ်ႉ တေႃႇပေႃးတၢႆၼၼ်ႉၼႃႇ။ ယၢတ်ႈပီႈၼွင်ႉႁဝ်းၵေႃႈ တေလႆႈၶီငဝ်ၸွမ်း ၸၢင်ႈထူပ်းၸၢင်ႈႁၼ်ၵၼ် ယိၼ်းၸိုဝ်ႈၵၼ်ၵေႃႈ ထုၵ်ႇပိူၼ်ႈပေႃႉပိူၼ်ႈဢဝ်တၢႆၼႆၵေႃႈ ဢမ်ႇၸႂ်ႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၼႂ်းမိူင်းထႆး ၸိုဝ်ႈၵဵင်းမႂ်ႇၼႆႉၵေႃႈ ၵႆႉငိၼ်းၶၢဝ်ႇ ဢၼ်တီႈၺွပ်းလႆႈ ယူႇႁိူၼ်းတိုၵ်း ပဵၼ်လင်ပဵၼ်လင် ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉ ၵမ်ႈၼမ်ၵေႃႈ မၼ်းၵေႃႈ ဢၼ်ႁူဝ်ၵႄႇမၼ်း ၵမ်ႈၼမ်ၵေႃႈ မၼ်းၵေႃႈပဵၼ်ၶႄႇ ဢေႃႈၶႃႈ ဢၼ်ၶဝ်ဝႃႈ ၸိၼ်းထဝ်ႈၼႆႉ ၸိၼ်းထဝ်ႈၼႆႉၵေႃႈ သီမူၼ်ၼၼ်ႉၼႃႇၼေႃႈ။ မၼ်းပၢင်ႇလႅင်း ယဝ်ႉၵေႃႈ တေဝႃႈလမ်ၼႆႉၵေႃႈ သမ်ႉလမ် ပေႃးဝႃႈလမ်ၼႆႉၵေႃႈ ၶဝ်ၵေႃႈတေႁူႉၼၼ်ႉၼႃႇ သၢႆမၢႆ ၶဝ်ၶိုၼ်ႈသၢႆမၢႆလမ်မၼ်းၼၼ်ႉ။ ဢေႃႈၶႃႈ ၵေႃႈလႄႈ မၼ်းမူၼ်ၼၼ်ႉဝႃႈၼၼ်ႉ မၼ်းၽိတ်းဢႃႈ ၽိတ်းဢႃႈ ငဝ်းမိုတ်ႈႁူဝ်ၼၼ်ႉၼႃႇ ဝႃႈၶႄႇ ဢၼ်ၶဝ်ႁွင်ႉဝႃႈ ၸိၼ်းထဝ်ႈ ၸိၼ်းထဝ်ႈၼႆႉၵေႃႈ ၶႄႇမူၼ်ၼၼ်ႉ မူၼ်သုၼ်ႁုၼ်ၼၼ်ႉ ဢမ်ႇႁူႉဝႃႈ ဢၼ်မၼ်းၸိုဝ်ႈၼၼ်ႉ ၸိုဝ်ႈၼၼ်ႉ။ ဢၼ်ၸိူဝ်းၼႆႉ ယဝ်ႉထႅင်ႈဢၼ်ၵေႃႈ ထႆးၵေႃႈ မၼ်းမီးၸဝ်ႈၼႃႈတီႈ ဢၼ်ၸၼ်ႉယႂ်ႇၸၼ်ႉသုင်မႃးထႅင်ႈလႄႈ လပ်းႁူလပ်းတႃ ပွႆႇတိုဝ်ႉ ပွႆႇပၼ်တိုဝ်ႉတၢင်းၶဝ်လႆႈ မူၼ်ႉသွၵ်ႈၶဝ်ႈမႃး။ မၢင်ၸိူဝ်းၵေႃႈႁူႉ မၢင်ၸိူဝ်းၵေႃႈဢမ်ႇႁူႉ မၢင်ၸိူဝ်းၵေႃႈ လႆႈၵိၼ်လႆႈယွၼ်ႉၸွမ်းမၼ်းၼႆႉ ၼၼ်ႉၵေႃႈ ပဵၼ်ၵဵဝ်ႇတင်းၵၢၼ်ၽိတ်းၵူတ်းမၢႆလႄႈ ဢၼ်လႆႈထုၵ်ႇတီႉယွပ်းၵႂႃႇၵေႃႈ မီးတင်းၼမ်။ ၸဝ်ႈၼႃႈတီႈထႆးၵေႃႈ ဢၼ်တီႈဢမ်ႇသိုဝ်ႈသႂ်ၼၼ်ႉဝႃႈၼေႃႈ ၼၼ်ႉၵေႃႈ မီးတင်းၼမ်။ ဢေႃႈၶႃႈ လႄႈၵေႃႈ ၵဵဝ်ႇလူၺ်ႈလွင်ႈ တီႈႁဝ်းၶႃႈဝႃႈၶႃႈၼေႃႈ သၵႅမ်ႇမႃႇ တီႈၼိူဝ်ဢွၼ်ႇလၢႆး ၸိူဝ်းၼႆႉၶႃႈၼေႃႈ လွၵ်းလၢႆးလႅၼ်မၼ်းတႄႉ ပီႈၼွင်ႉႁဝ်းၶႃႈၵေႃႈ လႅပ်ႈႁူႉယူႇ မၼ်းၵေႃႈမီးၸေးၼႃႇၶႃႈၼေႃႈ လၢႆမဵဝ်းၶႃႈ ဢေႃႈ ပီႈၼွင်ႉႁဝ်းၶႃႈ။ ႁဝ်းဝႃႈ ႁဝ်းဢမ်ႇမီးငိုၼ်းၼႆၵေႃႈ မၼ်းၵေႃႈထုၵ်ႇလႅၼ်ၼေႃႈ။ ၸႂ်ႈၶႃႈ ဢေႃႈ။ ႁိုဝ် လွတ်ႈလွတ်ႈ ဢမ်ႇႁူႉ မိူၼ်ၸိူင်ႉဢၼ်ၶဝ်ၶၢႆၶွင်ၸွမ်း ဢီႈသင် ဢွၼ်ႇလၢႆးၸိူဝ်းၼႆႉ ယူႇယူႇမႃးဝႃႈ တၵ်ႉမႃးႁဝ်းဝႃႈ ထုၵ်ႇရၢင်းဝၼ်းၼႃႇ ႁိုဝ် ႁဝ်းၵေႃႈထုၵ်ႇရၢင်းဝၼ်းၶဝ် ႁဝ်းဢမ်ႇႁူႉၸၵ်းၶဝ်ပွင်ႇၼႃႇ ၵေႃႈဝႃႈထုၵ်ႇရၢင်းဝၼ်းဝႃႈ ၵေႃႈလႆႈ မိုၼ်ႇဝႃႈ ႁဝ်းလူဝ်ႇ ႁဝ်းတေဢူၼ်းပၼ်ၼႆၼႃႇ ပၼ်သီႇ ပၼ်သၢႆမၢႆငိုၼ်းမႃးလႄႈၼႆႉ ၵေႃႈ ၵႃႈဢူၼ်းတေလႆႈၸၢႆႇႁွင်ႈၵူၺ်းၼႃႇၼႆႉ 300 ၼႃႇ ႁဝ်း 300 ၵေႃႈ လွင်ႈၸၢမ်းတႄႉၵေႃႈ ႁဝ်းတေပေႃးလႆႈ မိုၼ်ႇၼႆႉ ဝႆႉၵႂႃႇ 300 ၵမ်းၼႆႉ လႄႈဝႃႈ ဢူၼ်းပၼ် 300 တေလႆႈၼႃႇ ပႆႇၸႂ်ႈလူး ၸၢႆႇၽႃႇသီႇၼႃႇ ၸၢႆႇၶွၼ်ႇ ပၼ်လူင်ပွင်ၸိုင်ႈ ဢဝ် ၶွၼ်ႇၵေႃႈ 600 ၼႃႇ ဢဝ် ဢူၼ်းထႅင်ႈၼႆ ၵေႃႈမၼ်းတိတ်းၶတ်းယူႇၼႆ မၼ်းပႆႇ 600 ပႆႇၸႂ်ႈဝႃႈ လူဝ်ႇထႅင်ႈ 500 ဝႃႈၼႆ မၼ်းႁဵတ်းၼၼ်တီႈလဵဝ် ၵေႃႈပဵၼ်ၼၼ် လၢႆးလႅၼ်ၵေႃႈ ဢၼ်ၵေႃႈ သုမ်းၵႃႈဢိတ်း ၵႃႈဢိတ်း ၵေႃႈၼမ်ၶိုၼ်ႈ ၼမ်ၶိုၼ်ႈၼၼ်ႉ ဢၼ်ဝႃႈ ႁဵတ်းသင်ၵူၼ်း မၼ်းၵေႃႈ ၶၢတ်ႇထုၼ်းပဵၼ် ၵေႃႈ သုမ်းပဵၼ်လၢၼ်ႉလၢၼ်ႉၼႆႉ ႁႅင်းလၢၼ်ႉလႄႈၼႃႇ တေလူင်းထုၼ်းၸွမ်းၵၼ်ဝႃႈ တႄႉတီႈၼၼ်ႈၼႃႇ လႆႈမႃးၵမ်ႇႁႆႈၼႆႉ သူတေလႆႈ 6% ၼႃႇ ႁဝ်းလႆႈ 4% ၵေႃႈပေႃး ၼႆႉ ၸိူင်ႉၼႆမႃး ပေႃးဝႃႈၸႂ်လွင်ႈၽၢတ်ႇလမ်ႇမၢၵ်ႈ ႁဝ်းၵေႃႈ ဢၼ်တေယူႇဝႃႈ ဢၼ်တေႁႃငိုၼ်းလႆႈငၢႆႈငၢႆႈၼၼ်ႉ မၼ်းၸႂ်ႈၵၢၼ်လီ ဢၼ်ဝႃႈၼေႃႈ။ ဢေႃႈၶႃႈ ပေႃးႁဝ်းဢမ်ႇထုၵ်ႇလႅၼ်ၵေႃႈ မၼ်းၵေႃႈပဵၼ်ၵၢၼ် ဢၼ်ၽိတ်းၵူတ်းမၢႆၼၼ်ႉၼႃႇ။ ဢၼ်ၵၢၼ် ဢၼ်ႁႃငိုၼ်းလႆႈယၢပ်ႇယၢပ်ႇ လႆႈႁိူဝ်ႇလႆႈၶႆႈယွႆႈၼၼ်ႉ တႃႇတေလႆႈပေႃး ဢီႈသင် ပေႃးလႆႈၽိတ်းလႆႈထဵင်ၵၼ်တင်းၸဝ်ႈၼၢႆးဝႃႈၸိူင်ႉၼၼ်ၵေႃႈ ဢၼ်ၼၼ်ႉပဵၼ်ငိုၼ်းဢၼ်ၸိုၼ်ႈသႂ် ငိုၼ်းဢၼ်တီႈ ၸိုၼ်ႈၸၢင်ႇ ငိုၼ်းဢၼ်တီႈၽိတ်းၵူတ်းမၢႆၼၼ်ႉၼႃႇ။ ပေႃးငိုၼ်းဢၼ်လႆႈမႃးငၢႆႈငၢႆႈ ႁႂ်ႈလႆႈၼမ်ၼမ် ႁႂ်ႈၼၼ်ႉပဵၼ်ဢၼ်ၸၢင်ႈလႆႈငၢႆႈငၢႆႈ ၸိူင်ႉၼၼ်ပဵၼ်ဢၼ်ၽိတ်း ပေႃးဢမ်ႇၽိတ်းၵေႃႈ ထုၵ်ႇပိူၼ်ႈလွၵ်ႇပိူၼ်ႈလႅၼ်။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉၵၼ်ၶႃႈၼေႃႈ။ ယူႇၶႃႈ မၢင်ၵေႃႉတေဝႃႈ ဢူဝ်ႈ ဢမ်ႇမီးငိုၼ်းၼမ်လူင် ၸၢင်ႈၺႃးယူႇႁဝ်းတႄႉၼႆၶႃႈၼေႃႈ။ လွင်ႈလၢႆးမၼ်းၵေႃႈ မီးလၢႆမဵဝ်း တွၼ်ႈၼၼ်ႉ။ ဢေႃႈၶႃႈ မၢင်ပွၵ်ႈ သင်ႇၶူဝ်းၶွင် ၼိူဝ်ဢွၼ်ႇလၢႆး ၸိူင်ႉၼႆ ၺႃးလႅၼ်ၵေႃႈမီးၶႃႈၼေႃႈ။ မိူၼ်ၼင်ႇဝႃႈ သူင်ႇငိုၼ်းမႃးတၢင်းလႄႈ ၶူဝ်းတႄႉ တေထိုင်ဝၼ်းၼၼ်ႉဝၼ်းၼႆႉ ပေႃးသူင်ႇငိုၼ်းယဝ်ႉၵေႃႈ ႁႃလၢႆပႅတ်ႈ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ဢၼ်ၼိုင်ႈ ဢၼ်ၵေႃႈ ၶူဝ်းမၼ်းမိူၼ်ၵၼ်ၼၼ်ႉၼႃႇ ၶဝ်ဝႃႈ မိူၼ်ၵၼ်တင်းၼႃႈပူၵ်ႇမၼ်းၼႃႇ ၼႃႈပူၵ်ႇၼႃႇ ၼႃႈသိူဝ်ႈ ဢၼ်ၼၼ်ႉၼႃႇၼေႃႈ။ တၢင်းၼွၵ်ႈၼႆႉဝႃႈပဵၼ်ၼႆ တၢင်းၼႂ်းသမ်ႉၸႂ်ႈၸိူင်ႉၼၼ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ၵေႃႈလႆႈသင်ႇဝႃႈ ၵေႃႈဝႃႈ ၶႃႈ 100 ၵူၺ်း 200 ၵူၺ်း 50 60 70 ၵူၺ်း တိုၵ်ႉမႃး ဢၼ်ၼႆႉ ႁဝ်းၵေႃႈ ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူႈၽၢႆႇၽၢႆႇ မၼ်းၼႂ်းလူၵ်ႈၼႆႉ မၼ်းၽႂ်လႅတ်းၵေႃႈ မၼ်းလႅၼ်ၵိၼ်ၵႂႃႇတႄႉတႄႉ။ ၵူၼ်းငိူဝ်ႈသမ်ႉပဵၼ်ယိူဝ်ႇတႄႉတႄႉ။ ပေႃးၽႂ်ၸႂ်လီ ၽႂ်ငိူဝ်ႈ ၽႂ်ၸႂ်ငၢႆႈ ႁဝ်းၵေႃႈထုၵ်ႇပဵၼ်ယိူဝ်ႇၵႂႃႇတႄႉတႄႉ။ ပွႆႇႁႂ်ႈလႃႈ။ ၵမ်းၼႆႉ ထုၵ်ႇလႅၼ်ၵမ်းဢိတ်း ၵမ်းဢိတ်း ႁဝ်းဢမ်ႇမီးငိုၼ်းၼႆ ႁဝ်းၵေႃႈၵမ်း 70 80 40 50 50 60 ၼႆၵေႃႈ ပေႃးၼမ်ၼမ်မႃးၵေႃႈ လၢၼ်ႉဝၢင်းၵဝ်လူး။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၸိူင်ႉၼၼ်ၵေႃႈ ယႃႇပေယုမ်ႇပိူၼ်ႈငၢႆႈၼႆ။ ဢၼ်တေယူႇတူၺ်းၶႃႈလႃႈ ပေႃးဝႃႈ ပေႃးၽႂ်ၸႂ်ႉမိုဝ်းထိုဝ်ၼႆ မၼ်းတေမီးဢႃႈ ဝၼ်း ၸဝ်ႈၵဝ်ႇၵၢမ်ႇလီၼႃႇ ၸူၵ်ႈလီၼႃႇ မီးရၢင်းဝၼ်းၼႃႇ ၸိူင်ႉၼၼ်မႃး တၵ်ႉမႃး ၸိူင်ႉၼၼ် တွင်းဝႆႉလႃႈ ယႃႇပေၶႂ်ႈလႆႈ ၸိူင်ႉၼၼ်။ ဢေႃႈၶႃႈ ႁႂ်ႈလႆႈမီးသတိၼႆၶႃႈၼေႃႈ။ မၢင်ပွၵ်ႈ ပိူၼ်ႈ ႁဝ်းဢမ်ႇၵႂႃႇႁဵတ်းတီႈပိူၼ်ႈ ပိူၼ်ႈၵေႃႈမႃးလႅၼ်ၼၼ်ႉၶႃႈၼေႃႈ။ မၢင်ၵေႃႉတႄႉၵေႃႈ တေၶဝ်ႈၵႂႃႇႁဵတ်းၵၢၼ်ႁႃလႅၼ်ပိူၼ်ႈ မၢင်ၵေႃႉၺႃးပိူၼ်ႈမႃးလႅၼ် ႁဵတ်းၼႆၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉ ႁၼ်ပီႈၼွင်ႉႁဝ်းၶႃႈတႄႉၵေႃႈ ယဵၼ်သီသီဝႆႉၶႃႈၼေႃႈ။ ဢမ်ႇၼၼ် ၵတ်းႁႅင်းၼႃႇလႃႈႁိုဝ်ၼႆၶႃႈ။ ဢေႃႈ တေႃႈၼင်ႇတၢင်းမိူင်းထႆး ၵဵင်းမႆႇ ပီၼႆႉၵေႃႈ ၵတ်းႁႅင်းၼႆၶႃႈၼေႃႈ။ မိူၼ်ၸိူင်ႉမၢင်ဝၼ်းၵေႃႈ တေမီးမွၵ်ႈ 12 13 ၸိူင်ႉၼႆၵွၼ်ႇၶႃႈၼေႃႈ မိူဝ်ႈပူၼ်ႉမႃးၸိူင်ႉၼႆၶႃႈ။ မိူင်းတႆးႁဝ်းၶႃႈၵေႃႈ ဝႃႈတေၵတ်းႁႅင်းထႅင်ႈယူႇ ဢၼ်ၼႆႉၵေႃႈ ၶႂ်ႈလႆႈၾၢင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းပၢႆႈၽေး တၢင်းပၢင်လွင်း ၸိူဝ်းဢသၢၵ်ႈယႂ်ႇၸိူဝ်းၼႆႉ မီးၶူဝ်းဢုၼ်ႇၶူဝ်းႁၢင်ႈႁေ ၵတ်းဢလႃးလူႉတၢႆၵႂႃႇၸိူဝ်းၼႆႉၵေႃႈ မီးပဵၼ်ႁႃႈႁူၵ်းၵေႃႉၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈလႆႈၾၢင်ႉပၢႆးယူႇလီ ၵူႈၵေႃႉၵူႈၵူၼ်းၶႃႈၼေႃႈ။ ပေႃးဝႃႈ ၵၢင်ၶမ်ႈၵၢင်ၼႂ် ၶီႇလူတ်ႉၸိူဝ်းၼႆႉၵေႃႈ လႆႈဝႃႈၵတ်းႁႅင်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢမ်ႇမီးၽႂ်လႂ်ၼႆၸိုင် မိူဝ်ႈၼႆႉတႄႉ ၶၢဝ်းယၢမ်းႁဝ်းၶႃႈၵေႃႈ တဵမ်ၵႂႃႇယဝ်ႉလႄႈ ယုမ်ႇယမ်ဝႃႈ တေၵိုတ်းဝႆႉတီႈၼႆႈၼႆၶႃႈၼေႃႈ။ ၵေႃႈဝူၼ်ႉဝႆႉသေ ဢမ်ႇၼၼ် မႃးဢုပ်ႇၵၼ် ဝူင်ႈတေမႃးၵေႃႈလႆႈၼႆၶႃႈၼေႃႈ။ ၸမ်ပီမႂ်ႇၼေႃႈ ၸမ်ပီမႂ်ႇ မၢင်ၵေႃႉၵေႃႈ တေလႆႈႁၢင်ႈႁႅၼ်း တေလႆႈယုၵ်ႉတူဝ်ယုၵ်ႉၶိင်း တေလႆႈပိၼ်ႇပႅင်လႅၵ်ႈလၢႆႈ ၸိူင်ႉႁိုဝ်ၼႆၵေႃႈ ဝူၼ်ႉဝႆႉ ႁၢင်ႈႁႅၼ်းဝႆႉၼၼ်ႉၼေႃႈ။ ဢၼ်လႂ်တေလီ ဢၼ်ၵဝ်ႇႁဝ်းႁဵတ်းသင်မႃး ဢၼ်တီႈဢမ်ႇပိူင်ႈ ဢၼ်တီႈဢမ်ႇၽိတ်းပိူင်ႈ ဢၼ်တီႈဢမ်ႇလၢၵ်ႇလၢႆးသင်မႃး ဢၼ်တီႈဢမ်ႇလႅၵ်ႈလၢႆႈသင်မႃးၼၼ်ႉၵေႃႈ ႁဝ်းထုၵ်ႇလီ ထုၵ်ႇလီ ဢမ်ႇလီ ထုၵ်ႇလီသိုပ်ႇမိူဝ်းယဝ်ႉ။ ၼႆၵေႃႈ ၼၼ်ႉလီ။ ဢၼ်ၼႆႉပဵၼ်တိုဝ်ႉတၢင်းလီၼႆႉ ၼႆၵေႃႈ ပဵၼ်တိုဝ်ႉတၢင်းလီ။ ပီမႂ်ႇဢၼ်ဝႃႈၼၼ်ႉ မၼ်းၸင်ႇဝႃႈ တူဝ်မႂ်ႇၸႂ်မႂ်ႇ တေလႆႈမႃးသုၵ်ႈမႃးသီ တူဝ်ဝႆႉၵႂႃႇ မၼ်းဢဝ်သီၸႂ်ၼၼ်ႉၼႃႇ သုၵ်ႈၸႂ်သီၸႂ် သုၵ်ႈသမွင် ဢွၵ်းဢေႃႁဝ်း ထတ်းဢွၵ်းဢေႃႁဝ်း ဝႃႈ ႁဝ်းထုၵ်ႇလႆႈႁဵတ်းသင် ပီၵဝ်ႇႁဝ်း ပီပူၼ်ႉမႃးၼႆႉ ႁဝ်းႁဵတ်းသင် လႄႈ ဢီႈသင်ပဵၼ်ၽွၼ်းလီၼႃႇ ပဵၼ်ၽွၼ်းၸႃႉ ယဝ်ႉၵေႃႈ တေႃႇၵႂႃႇတၢင်းၼႃႈၼႆႉ ႁဝ်းတေလႆႈသိုပ်ႇယၢင်ႈၸိူင်ႉႁိုဝ် လၢႆးၵဝ်ႇၼႆႉ လၢႆးမႂ်ႇလႄႈ ဢၼ်ဝႃႈၸိူင်ႉၼၼ် ဢၼ်ဝႃႈ တူဝ်ၵဝ်ႇၸႂ်ၵဝ်ႇ တူဝ်ၵဝ်ႇၸႂ်မႂ်ႇ တူဝ်မႂ်ႇၸႂ်မႂ်ႇဝႃႈ ပီမႂ်ႇဝႃႈၸိူင်ႉၼၼ် မၼ်းၸႂ်ႈတီႈတူဝ်ၶိင်းႁဝ်း လူဝ်ႇၵႂႃႇႁဵတ်းၶူၼ်ၼင် လူဝ်ႇၵႂႃႇႁဵတ်းၶူၼ်တႃ လူဝ်ႇၵႂႃႇႁဵတ်းသူပ်းႁဵတ်းပၢၵ်ႇႁဵတ်းဝၢၼ်ႁူ ၸိူင်ႉၼၼ် မၼ်းၸႂ်ႈၼႃႈမႂ်ႇ မၼ်းၸႂ်ႈၵႂႃႇၼေႃႈ မၼ်းၸႂ်မႂ်ႇ ဢၼ်ဝႃႈၸႂ်ႁဝ်း ဢၼ်တီႈၵဝ်ႇသဝ်ႈဝၢင်းမွင်ၼၼ်ႉၵေႃႈ ႁဝ်းပိၼ်ႇႁႂ်ႈမႂ်ႇမႂ်ႇ ၸိုၼ်ႈၸၢင်ႇပၢင်သႂ်ၶိုၼ်ႈမႃးၼႃႇ ၸိူင်ႉၼၼ်။ ၶႃႈ ၵေႃႈၽၢၵ်ႇဝႆႉထိုင် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ ၸိူဝ်းၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်း တီႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈ သၢမ်တီႈသၢမ်တၢင်းၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၵေႃႈ ယိၼ်းၸူမ်းၶွပ်ႈၸႂ်သေ တေၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈၼေႃႈ။ ၵမ်းၵေႃႈ တေမီးလၢႆးၵၢၼ်ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ တၼ်းၵေႃႈ မႃးထွမ်ႇငိၼ်းၵေႃႈလႆႈၼႆၶႃႈၼေႃႈ။ လွင်ႈႁႅင်းၵၢၼ်ယၢၼ်မိူင်း ၸိူဝ်းမႃးယူႇသဝ်းတၢင်းမိူင်းၸိုင်ႈထႆးၼႆႉၶႃႈၼေႃႈ ၵေႃႈတေပဵၼ်ပိုၼ်ႁူႉပၢႆးႁၼ် လၢႆဢၼ်လၢႆလွင်ႈယူႇၼႆၶႃႈ။ ပေႃးမီးၶေႃႈထၢမ် ၶႂ်ႈထၢမ် ဢမ်ႇၸႅင်ႈလႅင်းဢၼ်လႂ်ၼႆၵေႃႈ ထၢမ်မႃးလႆႈမိူၼ်ၵၼ်ၼႆၶႃႈၼေႃႈ။ ပုၼ်ႈတႃႇတီႈလႅၵ်ႈလၢႆႈဢုပ်ႇဢူဝ်း ၸွမ်းႁူဝ်ပဝ်ႈႁဝ်းၶႃႈ ဝၼ်းပုတ်ႉမိူဝ်ႈၼႆႉတႄႉၵေႃႈ ယွၼ်းၵိုတ်းလိုဝ်ႈဝႆႉတီႈၼႆႈၼႆၶႃႈ။ ဢေႃႈ ၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။